မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပၼ်ပေႃႈမႄႈပီႈၼွင်ႉၶဝ်မႃး ၼမ်ၼမ်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူတ်းသျႄးၶႃႈ ၵူတ်းသျႄး ၵူတ်းသျႄးပၼ်တႆးၵေႃႉၼမ်ၼမ်ၼႃႇ။ ႁဵတ်းၵေႃႉၵၼ် ဢဝ်တၢင်းႁူႉလီလီမႃးပၼ်ၵၼ် ႁႂ်ႈလႆႈပႃးၵၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၸုင်ၸၼ် ဢွၼ်ၵၼ် ပႆသဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင် ဢွၼ်ၵၼ်ပႃးၵၼ် ၸုင်ၸၼ်ၵၼ် ၶိုၼ်ႈႁႃတၢင်းၵႅၼ်ႇၶႅင် ႁႅင်းယႂ်ႇ ၵၢၼ်မၢၵ်ႈမီး မီးငိုၼ်းမီးၶမ်း မီးပိင်ႇၺႃႇ မီးဢႃႇယု ဢႃႇယုယိုၼ်းယၢဝ်း မီးလွင်ႈလီသေဢွၼ် တွၼ်းသေၵဝ်ႇ သိပ်းသၢမ်သႅၼ်ပိူင် ၵႃႈပဵၼ်ၵျၢမ်းလေႃးၵ ၵႃႈပဵၼ်ႁႅင်းထၢတ်ႈတူဝ်ၼပ်ႉ ၵႃႈပဵၼ်ပေႇတၢင်ႇတဵၼ်းဢၢင်း လုင်းသြႃႇမိူင်းလီ ဢဝ်မႃးတေႃႇတႆႇၶႆႈ လၢတ်ႈၼႄပေႃႈမႄႈပီႈၼွင်ႉၶဝ် လႆႈႁူႉလႆႈယိၼ်းၸွမ်းၵၼ်ၶႃႈ။ ၵၢၼ်မၢၵ်ႈမီး မီးငိုၼ်းမီးၶမ်း မီးပိင်ႇၺႃႇ မီးဢႃႇယု ဢႃႇယု ဝၼ်ႇၼမ်ႇ သုၶမ်ႇ ပလမ်ႇ ဢႃႇယုယိုၼ်းယၢဝ်း ပၢႆးယူႇလီ တဵမ်ထူၼ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တႆးၵေႃႉႁၵ်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉ ႁႂ်ႈလၢပ်ႈလီ ၵူႈၵေႃႉ ႁႂ်ႈၵၢမ်ႇလီ ၵူႈၵေႃႉ ႁႂ်ႈၵျူဝ်းလီ ၵူႈၵေႃႉ ႁႂ်ႈမီးတၢင်းသိူဝ်းၸႂ် တူဝ်ၸႂ်ၵတ်းယဵၼ် သိူဝ်းသႃႇ မင်ႇၵလႃႇလီတဵမ်ထူၼ်ႈ ႁင်းၽႂ်ႁင်းမၼ်းသေၵမ်းၶႃႈ။ ႁႂ်ႈသူၸဝ်ႈ ၽူႈထွမ်ႇငိၼ်းၵူႈၵေႃႉ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၼႃႈၵၢၼ်လီ မီးငိုၼ်းလီ မီးၼႃႈၵၢၼ်လီ မီးတႆးၵေႃႉလီ မီးတီႈယူႇတီႈသဝ်းလီ မီးသြႃႇသမႃးလီ မီးပေႃႈလီမႄႈလီ မီးၸိူဝ်ႉၶိူဝ်းပီႈၼွင်ႉလီ ပဵၼ်တီႈပိုင်ႈသေၵမ်းၶႃႈ။ မိူဝ်ႈၼႆႉ လုင်းသြႃႇ လီၸႂ်တႄႉတႄႉ ၼႃႇ လီၸႂ်တႄႉတႄႉ။ ပေႃးဝႃႈ ပေႃးပဵၼ်ၵႂၢမ်းထႆးၼႆႉ ပိူၼ်ႈဝႃႈ တိုၼ်ႇတဵၼ်ႈ ၼႃႇ တိုၼ်ႇတဵၼ်ႈတႄႉတႄႉ ၼႆဝႃႈ။ မိူဝ်ႈၼႆႉ တိုၼ်ႇတဵၼ်ႈတႄႉတႄႉ ၼႃႇ ပေႃးၵႂၢမ်းထႆးဝႃႈ တိုၼ်ႇတဵၼ်ႈတႄႉတႄႉ။ ပေႃးၵႂၢမ်းတႆးႁဝ်းၵေႃႈ တေဝႃႈ မိူဝ်ႈၼႆႉ လီဢူၵ်းလီၸႂ်တႄႉတႄႉ။ မိူဝ်ႈၼႆႉ လီဢူၵ်းလီၸႂ်တႄႉတႄႉ။ မိူဝ်ႈၼႆႉ မီးတၢင်းသိူဝ်းၸႂ်တႄႉတႄႉ။ မိူဝ်ႈၼႆႉ ၸႂ်ၵျေႃႇၼႃႇ။ မိူဝ်ႈၼႆႉ မီးတၢင်းသိူဝ်းၼႃႇ။ ၸိူဝ်းၼႆႉၼႆႉ ပဵၼ်ၵႂၢမ်းလီလၢတ်ႈၵူႈဝၼ်း။ ပေႃးႁဝ်းတိုၼ်ႇမႃးၵၢင်ၼႂ်ၸဝ်ႉ မိူဝ်ႈၼႆႉပဵၼ်ဝၼ်းသင် ႁဝ်းၵေႃႈဝႃႈဝၼ်းၼၼ်ႉၼႃႇ။ ပေႃးဝႃႈမိူဝ်ႈၼႆႉဝၼ်းသုၵ်းၼႆၵေႃႈ မိူဝ်ႈၼႆႉဝၼ်းသုၵ်း ဝၼ်းလီ မီးမင်ႇၵလႃႇ ၶျၢမ်းသႃႇတင်းဝၼ်း။ ပေႃးဝႃႈမိူဝ်ႈၼႆႉဝၼ်းသဝ် မိူဝ်ႈၼႆႉဝၼ်းသဝ် ဝၼ်းလီ ဝၼ်းလီ မီးမင်ႇၵလႃႇ ၶျၢမ်းသႃႇတင်းဝၼ်း။ မိူဝ်ႈၼႆႉဝၼ်းတိတ်ႉ မိူဝ်ႈၼႆႉဝၼ်းတိတ်ႉ ဝၼ်းလီ ဝၼ်းလီ မီးမင်ႇၵလႃႇ ဝၼ်းလႆႈၶျၢမ်းသႃႇတင်းဝၼ်း ဝႃႈၵူႈဝၼ်းဢႃႉ။ ပေႃးထိုင်မႃးဝၼ်းသင်ၵေႃႈဝႃႈ ပေႃးထိုင်မႃးဝၼ်းသင်ၵေႃႈဝႃႈ ပေႃးႁဝ်းဝႃႈၵူႈဝၼ်းၵူႈဝၼ်း ႁဝ်းတေၸပ်းတၢင်းယၢမ်ႈ ႁဝ်းတေၸပ်းဢၵျၢင်ႉ။ ဢေႃႈ ဢုပ်ႇၼမ်ၼႃ မိူဝ်ႈၼႆႉၼႆႉ ႁူဝ်ၶေႃႈပႆႇလႆႈလၢတ်ႈ။ ႁူဝ်ၶေႃႈဢၼ်မႃးပၼ်မိူဝ်ႈၼႆႉ 691 196 ၼႃႇ၊ ႁူဝ်ၶေႃႈဢၼ်တေမႃးဢုပ်ႇမိူဝ်ႈၼႆႉ 196 691 ႁႅင်းထၢတ်ႈတူဝ်ၼပ်ႉ ဢၼ်ပၼ်ဢွင်ႇမႅင်ႇ ၵူႈၽၢႆႇၵူႈတၢင်း ၼႃႇ၊ 196 691 ႁႅင်းထၢတ်ႈတူဝ်ၼပ်ႉ ဢၼ်ပၼ်ဢွင်ႇမႅင်ႇ ၵူႈၽၢႆႇၵူႈတၢင်း ၼႃႇ၊ 196 691 ႁႅင်းထၢတ်ႈတူဝ်ၼပ်ႉ ဢၼ်ပၼ်လွင်ႈဢွင်ႇမႅင်ႇ ၵူႈၽၢႆႇၵူႈတၢင်း၊ 196 691 ဢဝ်ၸႂ်ႉတိုဝ်းပဵၼ်မၢႆၽူင်း ၼႃႇ၊ ဢဝ်ၸႂ်ႉတိုဝ်းပဵၼ်မၢႆၽူင်း။ မၢႆၽူင်း ပိူၼ်ႈႁွင်ႉဝႃႈ เบอร์โทรศัพท์ เบอร์โทรศัพท์ ၼႃႇ เบอร์โทรศัพท์။ ၵႂၢမ်းမၢၼ်ႈႁွင်ႉဝႃႈ ၼမ်ႇပၢတ်ႈၽူင်း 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 ၽူင်းၼမ်ႇပၢတ်ႈ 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 ၼႃႇ။ ၵႂၢမ်းတႆးႁွင်ႉဝႃႈ မၢႆၸၢၵ်ႈလၢတ်ႈ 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 ၼႃႇ၊ ၵႂၢမ်းတႆးပိူၼ်ႈႁွင်ႉၸိူင်ႉၼႆ။ မိူဝ်ႈၼႆႉ တေမႃးဢုပ်ႇလၢတ်ႈၼႄလွင်ႈၽွၼ်းလီ ႁႅင်းထၢတ်ႈတူဝ်ၼပ်ႉ ဢၼ်ဢဝ်မႃးပၼ်မိူဝ်ႈၼႆႉ။ ႁဵတ်းသင်လႄႈ လုင်းသြႃႇ မီးတၢင်းသိူဝ်းၸႂ်ၵႄႈလႃႇၼႃႇ။ ၵွပ်ႈပိူဝ်ႈဝႃႈ ပေႃးဝႃႈ ၵေႃႉလႂ်လႆႈႁူႉ ၵေႃႉလႂ်လႆႈယိၼ်းလႄႈ ၵေႃႉၼၼ်ႉၵေႃႈ တေမီးတၢင်းသိူဝ်းၸႂ်ဢႃႉ မိူဝ်ႈၼႆႉ။ ပေႃးဝႃႈ တေလႆႈၵႂႃႇႁႃသိုဝ်ႉၸႂ်ႉ ပေႃးၵူၼ်းဢၼ်ၸႂ်ႉတူဝ်ၼပ်ႉ 691 ပေႃးၼႆ 196 ပေႃးၼႆ ပေႃးၵေႃႉလႂ်ၸႂ်ႉ ၵေႃႉၼၼ်ႉ တေမီးတၢင်းဢွင်ႇမၢၼ်ၵူႈမဵဝ်း။ ပေႃးပဵၼ်ၵူၼ်းၵႃႉ ၵေႃႈတေၶၢႆလီလိူဝ်ပိူၼ်ႈ၊ ပေႃးပဵၼ်ၵူၼ်းႁဵတ်းၵၢၼ် မၼ်းၵေႃႈတေမီးၼႃႈၵၢၼ်လီလိူဝ်ပိူၼ်ႈ၊ ပေႃႈလဵင်ႉလီ မႄႈလဵင်ႉလီ လႆႈငိုၼ်းလီ လႆႈတၢင်းၸွႆႈထႅမ်ၸွမ်း လႆႈငိုၼ်းတိပ်ႉၼမ်ၸွမ်း။ ပေႃးပဵၼ်ၵူၼ်းႁဵတ်းၵၢၼ် ၼႃႇ ႁဵတ်းတၢင်းၶၢႆ ႁဵတ်းမၢၵ်ႇၽိတ်ႉဝၢၼ်ၶၢႆ ႁဵတ်းထူဝ်ႇၼဝ်ႈၶၢႆ ႁဵတ်းပႃသူမ်ႈၶၢႆ ႁဵတ်းဢီႈယႃၶၢႆ ႁဵတ်းဢီႈသင်ၶၢႆ ႁဵတ်းတၢင်းၶၢႆဢၼ်ႁဝ်းမေႃၼၼ်ႉ ၵူၼ်းၵေႃႉလႂ်လႄႈႁဵတ်းတၢင်းၶၢႆ ၵူၼ်းၵေႃႉၼၼ်ႉ ၼမ်ႉမျၢတ်ႈၼမ်ႉတွၼ်းၵေႃႈလီ ၵူၼ်းသိုဝ်ႉၵေႃႈၼမ် ၵူၼ်းပၼ်ႁႅင်းၵေႃႈၼမ် ပဵၼ်ၵူၼ်းဢၼ်လႆႈငိုၼ်းလီလႄႈ မၢၵ်ႈမီးၶျၢမ်းသႃႇ ဢွၼ်တၢင်းၵေႃႈ ၸိူဝ်းတီႈဢမ်ႇမီး။ ပေႃးၵေႃႉလႂ်ၸႂ်ႉတူဝ်ၼပ်ႉဢၼ်ၼႆႉ မၼ်းတေပဵၼ်ၵူၼ်းဢၼ်ဢွင်ႇမၢၼ်ဢွၼ်တၢင်း။ ပေႃးဝႃႈႁဝ်းၵႂႃႇၶၢႆပွႆးၼႆလႄႈ ၼႂ်းပွႆးၼၼ်ႉ ႁဝ်းၸႅၼ်ႇၵၼ်ၶၢႆပဵၼ်တႅဝ်းၼႃႇ။ ပေႃးဝႃႈၵေႃႉဢၼ်ၸႂ်ႉတူဝ်ၼပ်ႉ 196 691 ၼႆႉ လၢၼ်ႉမၼ်းၼႆႉ ၵူၼ်းၵိုၼ်းတႃႇသေႇ ၵဝ်ၶဝ်ႈမႂ်းဢွၵ်ႇ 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 မၼ်းပုတ်ႈပၼ်ႇၵၼ်ၶဝ်ႈသိုဝ်ႉၶူဝ်း မၼ်းၶၢႆလီ။ ပေႃးဝႃႈႁႅင်းထၢတ်ႈၼႆႉ ၵႂႃႇၸၼ်ဢဝ်ၵူၼ်းၶဝ်ႈမႃး ယဝ်ႉၵေႃႈ ၵူၼ်းဢၼ်ၶၢႆၶွင်ၵေႃႈ ပေႃးပိူၼ်ႈမႃးႁၼ်ၼႆႉ မၼ်းပဵၼ်ၵူၼ်း တူၺ်းႁႂ်ႈမၼ်း တူၺ်းႁႄႉၵေႃႈယဝ်ႉ မၼ်းသင်ႇထုၵ်ႇဢႃႉ ၼႃႇ။ ပဵၼ်ၵူၼ်းၸၢႆးၵေႃႈယဝ်ႉ ပဵၼ်ၵူၼ်းယိင်းၵေႃႈယဝ်ႉ ႁႄႉႁိုဝ်တူၺ်းၵေႃႈယဝ်ႉ မၼ်းတိုၼ်းၶႅမ်ႉလႅပ်ႈ ၼႃႇ။ တူၺ်းၸိူင်ႉႁိုဝ်တူၺ်းဢႃႉ မၼ်းတိုၼ်းၶႅမ်ႉလႅပ်ႈ။ မၼ်းပဵၼ်ၵူၼ်းဢၼ် ၶႅမ်ႉလႅပ်ႈၵူႈၽၢႆႇၵူႈတၢင်း။ လွင်ႈတၢင်းလၢတ်ႈၵေႃႈၶႅမ်ႉ၊ လွင်ႈၼုင်ႈဝႆၵေႃႈၶႅမ်ႉ၊ လွင်ႈယူႇသဝ်းၵေႃႈၶႅမ်ႉ။ ပိုၼ်ႉထၢၼ်ပဵၼ်ၵူၼ်း เด่นดัง โดดเด่น။ ၵႂၢမ်းတႆးႁဝ်းၵေႃႈတေဝႃႈ ပဵၼ်ၵူၼ်းဢၼ် ဢလူဝ်း ႁၼ်ယဝ်ႉ ၶႂ်ႈႁၼ်ထႅင်ႈၼႃႇ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ လႆႈလၢတ်ႈတေႃႇယဝ်ႉ သမ်ႉၶႂ်ႈၶိုၼ်းလၢတ်ႈတေႃႇထႅင်ႈ။ မိူဝ်ႈၵႆၵႂႃႇမႃးၵမ်း ၵႂႃႇလႄႇတၢင်ႇတီႈၼႆႉ ဢမ်ႇၸႂ်ၸပ်း၊ ၵူၺ်းၵႃႈ ၸႂ်ၸပ်းၵေႃႉၼႆႉၼႃႇ၊ ၸႂ်ၸပ်းၵေႃႉဢၼ်ၸႂ်ႉတူဝ်ၼပ်ႉ 691 196 ၼႃႇ၊ ၶိုၼ်းမႃးဢုပ်ႇ ၶိုၼ်းမႃးလၢတ်ႈတေႃႇ၊ ဢုပ်ႇၵႂႃႇဢုပ်ႇမႃး ၶိုၼ်းမႃးသိုဝ်ႉၶူဝ်းထႅင်ႈၼႃႇ၊ ၶိုၼ်းမႃးသိုဝ်ႉတၢင်းၶၢႆထႅင်ႈၼႃႇ။ ပေႃးပဵၼ်ၵူၼ်းၵႃႉၼႆၵေႃႈ မၼ်းပဵၼ်ၵေႃႉဢၼ်လႆႈၶၢႆၼမ် လႄႈ မီးၵူၼ်းမႃးတွမ် မိူၼ်ၼင်ႇ ၵၢပ်ႇဝိူဝ်ႈတွမ်မွၵ်ႇ မိူၼ်ၼင်ႇ ၽိုင်ႈတွမ်မွၵ်ႇ မိူၼ်ၸိူင်ႉၼၼ်ၶႃႈ။ မီးၵူၼ်းမႃးတွမ်မႃးၽိုင်ႈ မိူၼ်ၼင်ႇ မွၵ်ႇႁွမ် မီးၵၢပ်ႇဝိူဝ်ႈမႃးတွမ် မီးၽိုင်ႈမႃးတွမ်ၼႃႇ။ ၵူၼ်းၸၢႆးၵေႃႈၸႂ်ႉလႆႈ ၵူၼ်းယိင်းၵေႃႈၸႂ်ႉလႆႈ။ မၼ်းတေဢွင်ႇမၢၼ် လွင်ႈၼႂ်းၼႃႈၵၢၼ်ၼႃႇ။ ၼႃႈၵၢၼ် ဢမ်ႇလိူၵ်ႈမဵဝ်းမၼ်း၊ ၶၢႆဢီႈယႃၵေႃႈလႆႈ၊ ၶၢႆၶူဝ်းတႆးၵေႃႈလႆႈ၊ ၶၢႆတၢင်းၵိၼ်တၢင်းယမ်ႉၵေႃႈလႆႈ၊ ၶၢႆမၢၵ်ႇမႆႉမၢၵ်ႇတွၵ်ႇၵေႃႈလႆႈ၊ ၶၢႆဢၼ်မဵဝ်းပိူၼ်ႈတႃးၼႃႈ ႁဵတ်းႁၢင်ႈ ႁဵတ်းၽၢင် ၼမ်ႉႁွမ်ဝႃႈ မုၼ်ႈဝႃႈ သၼပ်ႉၶႃးဝႃႈ ပႅင်ႈတႃးၼႃႈဝႃႈ ၵူႈၸိူဝ်ႉၸိူဝ်ႉၵေႃႈၶၢႆလႆႈ။ ဢမ်ႇလိူၵ်ႈမဵဝ်းမၼ်းၼႃႇ၊ ဢမ်ႇလိူၵ်ႈမဵဝ်းမၼ်း။ ၶၢႆၶဝ်ႈသွႆး ၶၢႆထူဝ်ႇၽူး ၸိူဝ်းၼႆႉၵေႃႈလႆႈ။ ပေႃးတႆးႁဝ်းၼႆႉ မီးၼမ်ႉၵတ်ႉ ပေႃးၵႂႃႇပွႆးၵႃႈလႂ်ၵေႃႈယဝ်ႉ ၸဝ်ႈထူဝ်ႇၽူးၶူဝ်ႈၼႆႉ မီးၵူႈတီႈ။ ၸဝ်ႈထူဝ်ႇၽူးၶူဝ်ႈၼႆႉ ပေႃးဝႃႈတေမီးပွႆးယဝ်ႉၼႆ ပေႃးၼႆၼႆႉ ၵူၼ်းႁဵတ်းၶၢႆထူဝ်ႇၽူးၼႆႉ မီးၵူႈတီႈၼႃႇ။ ၼႆႉပဵၼ်ၼမ်ႉၵတ်ႉတႆးႁဝ်း ႁဵတ်းထူဝ်ႇၽူးၶူဝ်ႈ ႁဵတ်းထူဝ်ႇၽူးၶၢႆၼႂ်းပွႆး ႁဵတ်းၶဝ်ႈသွႆး ၶဝ်ႈသွႆးၶူဝ်ႈ ၶဝ်ႈၶူဝ်ႈ ၼမ်ၼႃႇ ၼႃႇ ၵႃႈၼင်ႇတၢင်းမေႃယဝ်ႉ။ ပေႃးဝႃႈတူဝ်ၼပ်ႉ 196 691 ၼႆႉ တေမိူၼ်ႁိုဝ်ၼႆ ပေႃးႁဝ်းမႃးတႅၵ်ႈတူၺ်းၵေႃႈ တေမိူၼ်ၼင်ႇ ၼူၵ်ႉယုင်းၶမ်းၼႃႇ၊ တေမိူၼ်ၼင်ႇ ၼူၵ်ႉယုင်းၶမ်း။ ၼူၵ်ႉယုင်းၶမ်းၶဝ် ၼူၵ်ႉႁၢင်ႇသႃႇၶဝ် ၼူၵ်ႉၵိင်ႇၵလႃႇၶဝ် ၸိူဝ်းၼႆႉ ဢၸုၼ်းလီၼႃႇ။ ပေႃးၵူၼ်းၵႂႃႇႁၼ်ၼူၵ်ႉၵိင်ႇၵလႃႇၼႆႉ ပေႃးၵႃႈၶဝ်ႈပွႆးမႃးၼႆႉ ၵူၼ်းတူၺ်းပေႃးဢုမ်ႇဝႆႉဢႃႈ ၵူၼ်းတူၺ်း။ 196 691 ပေႃးပဵၼ်ၼူၵ်ႉၵေႃႈ တေပဵၼ်ၸိူင်ႉၼူၵ်ႉၵိင်ႇၵလႃႇ ဢၼ်ပိူၼ်ႈၵႃႈၼႂ်းပွႆး၊ ဢမ်ႇၼၼ်ၵေႃႈ ပဵၼ်ၼူၵ်ႉႁၢင်ႇသႃႇ ၼႃႇ ၼူၵ်ႉႁၢင်ႇသႃႇ၊ ဢမ်ႇၼၼ်ၵေႃႈ ပဵၼ်ၼူၵ်ႉယုင်းၶမ်း။ ၼူၵ်ႉယုင်းၶမ်းၼႆႉ ၼူၵ်ႉယုင်းၼႆႉ ႁၢင်ႈလီၼႃႇ။ ၼူၵ်ႉယုင်းၼႆႉ ႁၢင်ႈလီၼႃႇ။ ပေႃးဝႃႈ ၶူၼ်ယၢဝ်း ႁၢင်ယၢဝ်းၼႆႉ ႁၢင်မီးပဵၼ်ဝႃးဝႃႈ ပိူၼ်ႈဝႃႈၼႃႇ၊ ႁၢင်မီးပဵၼ်ဝႃး။ မိူင်းႁဝ်းတႄႉ ဢမ်ႇလႆႈလီလႆႈႁၼ်ၼေႃႈ ၼႃႇ။ ၵူၺ်းၵႃႈ ပေႃးၶႂ်ႈႁၼ်ၼႆလႄႈ ႁၼ်ႁၢင်လၢႆလၢႆ မီးၸွမ်းၵျွင်း။ ပေႃးဢမ်ႇၼၼ်ၵေႃႈ ပေႃးမီးၽူင်း ႁဝ်းၵေႃႈပိုတ်ႇၽုၺ်ႇတူၺ်းၼႂ်းၽူင်းၼႃႇ။ တီႈမိူင်းၶႄႇၶဝ်လဵင်ႉဝႆႉ ၼမ်ၼႃႇ ၼူၵ်ႉယုင်းၼႆႉၼႃႇ။ တီႈမိူင်းၶႄႇၶဝ်လဵင်ႉဝႆႉ ၼူၵ်ႉယုင်းၽုင်ယႂ်ႇၼႃႇ။ ၼႆႉ လႆႈႁၼ်ဢၼ်ၼၼ်ႉၼႃႇ။ ၼူၵ်ႉယုင်းၶၢဝ်ၵေႃႈမီး ၼူၵ်ႉယုင်းၶဵဝ်ၵေႃႈမီး။ တူဝ်ၼပ်ႉဢၼ်လုင်းသြႃႇမႃးလၢတ်ႈမိူဝ်ႈၼႆႉတႄႉ မၼ်းပဵၼ်တူဝ်ၼပ်ႉ တႅၵ်ႈၼႄဝႃႈ မိူၼ်ၼူၵ်ႉယုင်းႁၢင်ႈလီတႄႉတႄႉ၊ မိူၼ်ၼူၵ်ႉႁၢင်ႇသႃႇႁၢင်ႈလီတႄႉတႄႉ၊ မိူၼ်ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ႁၢင်ႈလီတႄႉတႄႉ ဢၼ်ၼၼ်ႉၶႃႈဢေႃႈ။ ဢၼ်ၼႆႉပဵၼ်တူဝ်ၼပ်ႉ 196 691 ၶႃႈ။ ၵမ်းၼႆႉ တေလၢတ်ႈၼႄ ဢထိပ်ႉပႄႇမၼ်း၊ တေလၢတ်ႈၼႄတီႈပွင်ႇမၼ်း၊ တေဢထိပၢႆးပၼ်ႁႂ်ႈပွင်ႇၸႂ်ဝႃႈ ၼိုင်ႈတူဝ် ၼိုင်ႈတူဝ်ၼႆႉ မၼ်းလုၵ်ႉၵႃႈလႂ်မႃး၊ ယဝ်ႉၵေႃႈ ပွင်ႇဝႃႈႁိုဝ်။ တူဝ်ၼိုင်ႈ ပွင်ႇဝႃႈ တႃဝၼ်းၼႃႇ၊ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း။ ပၼ်သၢႆလႅင်း ပၼ်ႁႂ်ႈမီးတၢင်းသၢႆလႅင်း၊ မီးသၢႆလႅင်း ပွင်ႇၸႅင်ႈလႅင်းၸႂ်။ ၽႂ်လႂ်ၸႂ်ႉတူဝ်ၼိုင်ႈ ၵႂႃႇတၢင်းလႂ်ၵေႃႈ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ ပိူၼ်ႈႁၼ်ငၢႆႈ ပိူၼ်ႈႁၼ်ၼမ် ၼႆႉပဵၼ်ႁႅင်းထၢတ်ႈတူဝ်ၼိုင်ႈ။ ယဝ်ႉၵေႃႈ ပဵၼ်ထီႉၼိုင်ႈ ပဵၼ်ထီႉၼိုင်ႈ။ ၵမ်းၼႆႉသမ်ႉ ၼိုင်ႈ သမ်ႉမႃးၸပ်းၵဝ်ႈ၊ ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ၊ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ၊ မဵဝ်းထွတ်ႈမဵဝ်းမျၢတ်ႈ။ တူဝ်ၵဝ်ႈၼႆႉ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇ ၶုၼ်သိၵျႃး ၶုၼ်ၽီၶုၼ်သၢင်၊ မိူၼ်ၼင်ႇ ၽုင်းတၼ်းၶူဝ်း ဢၼုၽေႃႇ ဢူးမုၼ်ၽုင်းငဝ်း ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ လႄႈ ဢၼ်လီဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ တင်းမူတ်းတင်းသဵင်ႈ ႁဝ်းဝႃႈ ဢမဵဝ်းမျၢတ်ႈၼႆႉ တႅၵ်ႈၼိူင်း ဢုပမႃႇ မိူၼ်ၼင်ႇတူဝ်ၵဝ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတူဝ်ၼိုင်ႈ ပဵၼ်တႃဝၼ်း ပၼ်သၢႆလႅင်း ပၼ်လွင်ႈၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် ပဵၼ်ထီႉၼိုင်ႈယဝ်ႉ ၵႂႃႇၸပ်းႁႂ်ႈတူဝ်ၵဝ်ႈ ပေႃးၼႆ မၼ်းမိူၼ်ၼင်ႇဝႃႈ လီတေႃႇလီ ၸပ်းၵၼ်ၶႃႈဢေႃႈ။ လေႃႇ လီတေႃႇလီ ၸပ်းၵၼ်။ ၵမ်းၼႆႉသမ်ႉ ၼိုင်ႈၵဝ်ႈယဝ်ႉ သမ်ႉမႃးၸပ်းထႅင်ႈႁူၵ်းၼႃႇ။ ႁူၵ်းၼႆႉသမ်ႉ ပၼ်လွင်ႈၵျေႃႇၸႂ် သိူဝ်းၸႂ် မူၼ်ႈၸႂ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ယဝ်ႉၵေႃႈ မီးၺၢၼ်ႇပိင်ႇၺႃႇ ဢၼုပိင်ႇၺႃႇ ၽၢႆႇပၢႆးမွၼ်း တွႆႇတိင်ႇ တွႆႇၵီႇတႃႇ လဵတ်းတိင်ႇ ပဝ်ႇပီႇ ပဝ်ႇတလေႃး ႁွင်ႉၵႂၢမ်း တႅမ်ႈဝွၵ်း တႅမ်ႈၸိူင်း ပိင်ႇၺႃႇ ဢတ်ႉထရသ ၵူႈသမ်ႇသႅၼ်းပိူင် ဢၼုပိင်ႇၺႃႇ ပၢႆးမွၼ်းတင်းသဵင်ႈ ပဵၼ်တူဝ်ႁူၵ်း။ ႁွင်ႉၵႂၢမ်းဝႃႈ တႅမ်ႈၵႂၢမ်းဝႃႈ တႅမ်ႈၸိူင်း တႅမ်ႈဝွၵ်းဝႃႈ လွင်ႈၵႃႈလွင်ႈဝႅၼ်ဝႃႈ တွႆႇတူႇရိယႃႇ ၵွင်မွင်းသႅင်း ၵွင်မွင်းသိူင်း ၵူႈသမ်ႇသႅၼ်းပိူင် တၢင်းၵျေႃႇတၢင်းမူၼ်ႈၼႆႉ မၼ်းလုၵ်ႉၼႂ်းတူဝ်ႁူၵ်းမႃး ထၢတ်ႈမၼ်းပဵၼ်တူဝ်ႁူၵ်း။ လိူဝ်သေပၼ်တၢင်းၵျေႃႇၸႂ်ယဝ်ႉ တၢင်းလၵ်းလႅမ် တၢင်းပိင်ႇၺႃႇ ဢၼ်ဢူၼ်ႈ ဢၼ်မူၼ်ႈသိူဝ်းၸႂ်ယဝ်ႉ သမ်ႉပၼ်ႁႂ်ႈမီးငိုၼ်းၼႃႇ ပၼ်ႁႂ်ႈလႆႈငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇၸင်ႇယုၵ်ႉဢဝ်မႃးၼႄပၼ် ႁႂ်ႈဢၼ်ပေႃႈမႄႈပီႈၼွင်ႉၶဝ် လႆႈႁူႉတီႈပွင်ႇမၼ်း ႁူႉဢထိပ်ႉပႄႇမၼ်း ပွင်ႇၸႅင်ႈလႅင်းၸႂ်ႁေလႄႈ ၵႂႃႇသိုဝ်ႉမႃးပဵၼ်မၢႆၽူင်းၸဝ်ႈၵဝ်ႇ။ ယူႇမိူင်းလႂ်ၵေႃႈသိုဝ်ႉမိူင်းၼၼ်ႉ ယူႇတီႈလႂ်ၵေႃႈသိုဝ်ႉတီႈၼၼ်ႈၼႃႇ။ ပေႃးႁဝ်းၶႃႈႁူႉၸၵ်းမဵဝ်းမၼ်းယဝ်ႉ ႁဝ်းၵေႃႈ တႅမ်ႈဝႆႉ မၢႆဝႆႉ ႁေလႄႈၵႂႃႇသိုဝ်ႉ။ ပေႃးႁဝ်းႁၵ်ႉ မီးတႆးၵေႃႉႁၵ်ႉ ႁဝ်းၵေႃႈဢဝ်သျႄး ၶိူင်ႈပေႃႈသြႃႇၼႆႉ သျႄးလွင်ႈပေႃႈသြႃႇလၢတ်ႈၼႆႉ သူင်ႇပၼ်ၵေႃႉႁၵ်ႉ။ ပေႃးႁဝ်းမီးပေႃႈမီးမႄႈ ႁဝ်းၵေႃႈသျႄးသူင်ႇပၼ်ပေႃႈမႄႈႁဝ်း။ ပေႃးႁဝ်းမီးတႆးၵေႃႉ ႁဝ်းၵေႃႈသျႄးသူင်ႇပၼ်တႆးၵေႃႉ။ ပေႃးႁဝ်းမီးၸႂ်တြႃး ၽိူၵ်ႇတိုၼ်ႈၶၢဝ်သႂ် ႁႂ်ႈၵူၼ်းတင်းၼမ်ၶိုၼ်ႈ ႁႂ်ႈၵူၼ်းတင်းၼမ်လႆႈၶိုၼ်ႈယႂ်ႇမႂ်ႇသုင် ပေႃးၼႆၵေႃႈ သျႄးပၼ်ၵူၼ်းတင်းၼမ် ႁႂ်ႈလႆႈႁူႉၸွမ်း။ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းၸႂ်ၵႂၢင်ႈ မီးၸႂ်မဵတ်ႉတႃႇတြႃး မီးၸႂ်လွင်ႈၽႃႇၵၢင်ဝၢင်းၶိုင်ႈ ႁၵ်ႉၽဵင်ႇပဵင်းယူႇ ပေႃးၼႆတႄႉ ယွၼ်းႁႂ်ႈၸဝ်ႈၵဝ်ႇ ဢဝ်ႁူဝ်မႄႈမိုဝ်း တဵၵ်းသျႄးပၼ် ၵူႈၵေႃႉ ၼိုင်ႈၵေႃႉၼိုင်ႈသျႄး။ မိူဝ်ႈလဵဝ်ၼႆႉ မီးယူႇ 59 ၸဝ်ႈ 59 ၵေႃႉ။ ယွၼ်းႁႂ်ႈသူၸဝ်ႈသျႄး ၵူႈၵေႃႉၶႃႈ။ ပေႃးသူၸဝ်ႈသျႄး ၽွၼ်းလီမၼ်း ၵူၼ်းထွမ်ႇလၢႆးၵၢၼ်ၼႆႉ တေလႆႈႁပ်ႉၽွၼ်းလီမၼ်းၼႃႇ။ ၵူၼ်းထွမ်ႇလၢႆးၵၢၼ် တေလႆႈႁပ်ႉၽွၼ်းလီမၼ်း တေလႆႈႁူႉတီႈပွင်ႇႁေ ၵႂႃႇလိူၵ်ႈဢဝ် ဢၼ်လႂ်လီ ႁႂ်ႈလႆႈၸႂ်ႉ၊ ဢၼ်လႂ်လီၸိူင်ႉႁိုဝ် ႁႂ်ႈလႆႈၸႂ်ႉ၊ ၸႂ်ႉႁႂ်ႈမၼ်းမႅၼ်ႈမဵဝ်းမၼ်း၊ ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ၊ ႁႂ်ႈမၼ်းမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇၼႃႇ။ ပေႃးဢမ်ႇမီးၵူၼ်းလၢတ်ႈ ၵွင်ႉတေဢမ်ႇႁူႉ။ မိူဝ်ႈလဵဝ်ၼႆႉ မီးၵူၼ်းလၢတ်ႈယဝ်ႉ ယွၼ်းႁႂ်ႈသူၸဝ်ႈပၼ်ႁႅင်း ၵူတ်းသျႄးပၼ်ၼမ်ၼမ်ၶႃႈၼႃႇ။ ယွၼ်းႁႂ်ႈၵူတ်းသျႄး ၵူႈၵေႃႉၼႃႇ၊ ၼိုင်ႈၵေႃႉၼိုင်ႈသျႄးၵေႃႈလႆႈ၊ သွင်သျႄးၵေႃႈလႆႈ၊ သၢမ်သျႄးၵေႃႈလႆႈ၊ သျႄးၼမ်ၼမ်ၶႃႈ။ ၽွၼ်းလီဢၼ်ႁဝ်းသျႄးၼၼ်ႉ ပေႃးႁဝ်းလူဝ်ႇတူၺ်းၶိုၼ်းမိူဝ်ႈလႂ် ႁဝ်းၵေႃႈတူၺ်းၶိုၼ်းလႆႈ ၼႂ်းၶိူင်ႈႁဝ်း ၼႂ်းၽူင်းႁဝ်းၼႃႇ၊ ႁဝ်းတူၺ်းၶိုၼ်းလႆႈ။ ပေႃးဝႃႈႁဝ်းဢမ်ႇၶႂ်ႈတူၺ်း ႁဝ်းလႆႈတူၺ်းယဝ်ႉ ႁဝ်းႁူႉယဝ်ႉၼႆၵေႃႈ တႆးၵေႃႉႁဝ်းတေလႆႈႁူႉၸွမ်းၼႃႇ၊ တႆးၵေႃႉႁဝ်းတေလႆႈႁူႉၸွမ်း။ ပေႃးဝႃႈတႆးၵေႃႉၵေႃႈႁူႉ ႁဝ်းၵေႃႈႁူႉ ပိူၼ်ႈၵေႃႈလီ ႁဝ်းၵေႃႈလီ၊ ၵႂၢမ်းပိူၼ်ႈဝႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ၊ ပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်ယူႇလီၵိၼ်ဝၢၼ် ပႃးၵၼ်လွတ်ႈၽေး ယူႇလီမီးငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႅၼ်းတေႃႈဝႆႉၸႂ်ငိုၼ်းၸႂ်ၶမ်းသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ။ ယွၼ်းမဵတ်ႉတႃႇသူၸဝ်ႈ ၵူႈၵေႃႉၵူႈၸဝ်ႈ ၶႅၼ်းတေႃႈသျႄးပၼ်သေၵမ်းၶႃႈ။ ပေႃႈသြႃႇဝိူဝ်းၼႆႉ ၸွင်ႇလီၶႃႈ။ 09444680920။ ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ တူဝ်ၶိုၼ်ႈမႃးယဝ်ႉ 70 ၵေႃႉယဝ်ႉ မိူဝ်ႈလဵဝ်ၼႆႉ 70 ၵေႃႉယဝ်ႉ တူဝ်ၶိုၼ်ႈမႃးယဝ်ႉ။ သျႄးၶႃႈ သျႄးၶႃႈ။ ပေႃးသူၸဝ်ႈသျႄးၼႆတူဝ် ပေႃးသူၸဝ်ႈဢမ်ႇသျႄးတႄႉ ပိူၼ်ႈဢမ်ႇႁၼ်ၶႃႈၼႃႇ။ ပေႃးဢမ်ႇၸႂ်ႈတႆးၵေႃႉပေႃႈသြႃႇၼႆ ၶဝ်ဢမ်ႇလႆႈႁၼ်ၼေႃႈ ပေႃးဢမ်ႇသျႄး။ ၵူၺ်းၵႃႈ သူၸဝ်ႈၵေႃႈမီးတႆးၵေႃႉၵူႈၵေႃႉၼႃႇ လုင်းသြႃႇယုမ်ႇယမ်ဝႃႈ သူၸဝ်ႈၵေႃႈမီးတႆးၵေႃႉၼႃႇ။ သျႄးပၼ်တႆးၵေႃႉၶႃႈလႄႈ ၵူတ်းသျႄးၵွၼ်ႇ ၵူတ်းသျႄးယဝ်ႉၵွႆႈထၢမ်ၼႃႇ။ သျႄးယဝ်ႉၶႃႈ သျႄးယဝ်ႉ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ။ သျႄးယဝ်ႉၵွႆႈထၢမ်ၼႃႇ။ တူၺ်းဝႃႈၸွင်ႇသျႄး ဢမ်ႇသျႄးၵၼ်ၼႃႇ ၼေႃႈ။ မဵတ်ႉတႃႇတြႃးၼႆႉ လူဝ်ႇလႆႈမီးၶႃႈ။ ပေႃးႁဝ်းပဵၼ်ၵူၼ်းၸႂ်ၵႂၢင်ႈ ႁဝ်းတေပႃးၵၼ်ၶိုၼ်ႈယႂ်ႇမႂ်ႇသုင် တင်းဝၢၼ်ႈတင်းမိူင်းၼႃႇ။ ၵူၼ်းႁဝ်းၶႃႈၼႆႉ မိူၼ်ႁဝ်းၵႂႃႇႁၼ်တိုၵ်းလိူၼ်ၼႆလႄႈ တိုၵ်းလိူၼ်ၼႆႉ တူဝ်လဵၵ်ႉလဵၵ်ႉၵူၺ်း ၵွပ်ႈပိူဝ်ႈဝႃႈ ၶဝ်ၽွမ်ႉၵၼ်ၼႃႇ မၼ်းဢမ်ႇၸႂ်ႈၶႃႈ လၢတ်ႈၽိတ်းဢႃႈ။ ၵႂႃႇႁၼ်မူတ်ႉၼႃႇ မူတ်ႉၼႆႉ တူဝ်လဵၵ်ႉလဵၵ်ႉၵူၺ်း မူတ်ႉၼႆႉ တူဝ်လဵၵ်ႉလဵၵ်ႉ ၶဝ်ၵေႃႈၵၢပ်ႈတိုၵ်းလိူၼ်ၵႂႃႇလႆႈ ၵွပ်ႈပိူဝ်ႈဝႃႈ ၶဝ်ၽွမ်ႉၵၼ်ၼေႃႈ။ ၵၼ်တေႃႇၶႃႈ ၼႅတ်ႈလၢတ်ႈၼႃႇ မိူၼ်ၼင်ႇမူတ်ႉ ႁဝ်းၵႂႃႇတူၺ်းမူတ်ႉ မူတ်ႉၼႆႉ တူဝ်လဵၵ်ႉလဵၵ်ႉၵူၺ်း ၶဝ်ၵႂႃႇၵၢပ်ႈတိုၵ်းလိူၼ်ၼႆႉ လႆႈၵႂႃႇတိုၵ်းလိူၼ်တူဝ်ယႂ်ႇယႂ်ႇဢႃႈၼႃႇ။ ပေႃးႁဝ်းၽွမ်ႉၵၼ်ၼႆ ႁဝ်းႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင် ယုၵ်ႉသင်ၵေႃႈ တေပေႉလႆႈ။ တႃႇတေမီးငိုၼ်းၵေႃႈ ႁဝ်းလူဝ်ႇၽွမ်ႉၵၼ်။ မိူင်းၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ ၵူၼ်းပိူၼ်ႈၼႆႉ မီးပဵၼ်ႁဵင်လၢၼ်ႉပၢႆပၢႆၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈၶႂ်ႈၵႂႃႇၶၢႆၶူဝ်းတီႈမိူင်းမၼ်းထူၼ်ႈဢႃႈ။ ၶူဝ်းဢီႈသင်လႆႈၶၢႆၶဝ်ႈမိူင်းၶႄႇၼႆႉ ပဵၼ်သထေးၵူႈၵေႃႉၼႃႇ ၵွပ်ႈပိူဝ်ႈဝႃႈၵူၼ်းမၼ်းၼမ်။ သူၸဝ်ႈတူၺ်းလႄႈ ၵူၼ်းၼမ် ႁူဝ်ၵူၼ်းၼမ် ၵေႃႈပဵၼ်မဵတ်ႉတႃႇဢၸုၼ်းၼႃႇ။ ပေႃးႁဝ်းမီးႁူဝ်ၵူၼ်းၼမ် ပိူၼ်ႈၵေႃႈၶႂ်ႈႁဵတ်းၵေႃႉႁဝ်း။ ပေႃးႁဝ်းႁူဝ်ၵူၼ်းႁဝ်းဢမ်ႇၼမ် ပိူၼ်ႈဢမ်ႇၶႂ်ႈႁဵတ်းၵေႃႉ။ ၵွပ်ႈပိူဝ်ႈဝႃႈ ႁဵတ်းၵေႃႉယဝ်ႉ မၼ်းဢမ်ႇလႆႈၽွၼ်းလီၼႃႇ။ ပေႃးဝႃႈႁူဝ်ၵူၼ်းႁဝ်းၼမ်ၼႆ ပိူၼ်ႈၶႂ်ႈႁဵတ်းၵေႃႉႁဝ်း။ ႁဵတ်းၵေႃႉလၢႆလၢႆ ပိူၼ်ႈၵေႃႈလႆႈၽွၼ်းလီဢႃႈ။ ပိူၼ်ႈဢဝ်တၢင်းၶၢႆပိူၼ်ႈမႃးၶၢႆပၼ်ႁဝ်း ႁဝ်းသမ်ႉၸွႆႈသိုဝ်ႉ ၼိုင်ႈၵေႃႉၼိုင်ႈဢၼ် ၼိုင်ႈၵေႃႉၼိုင်ႈဢၼ် ပေႃးၼႆ ၶၢႆသင်ၵေႃႈပဵၼ်သထေးဢေႃႈ၊ ၶၢႆသင်ၵေႃႈပဵၼ်သထေး။ ပေႃးႁဝ်းၵႂႃႇၶၢႆၶူဝ်းၼႂ်းပွႆးၼႆႉ ၵွပ်ႈပိူဝ်ႈဝႃႈၵူၼ်းၼမ်ၼၼ်ႉၼႃႇ ၸင်ႇဝႃႈၵႂႃႇၶၢႆၼႂ်းပွႆး။ ပေႃးတီႈလႂ်ၵူၼ်းၵိုၼ်း တီႈၼၼ်ႈၵေႃႈငိုၼ်းၼမ်ၶႃႈၼႃႇ။ ႁဝ်းလူဝ်ႇႁႂ်ႈၵူၼ်းၵိုၼ်းၵိုၼ်း တေလႆႈငိုၼ်းၼမ်ၼမ်။ သူၸဝ်ႈ ၵူတ်းသျႄးၶႃႈ ၵူတ်းသျႄးၶႃႈ။ ပႆႇသျႄးၶႃႈယူဝ်ႉ။ ပေႃးသျႄးယဝ်ႉၵေႃႈ တူၺ်းပၼ်ၼေႃႈ။ ပေႃးဝႃႈသျႄးယဝ်ႉၶႃႈၼႆတႄႉ တူၺ်းၵမ်းလဵဝ်။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ။ ထၢမ်လႆႈၶႃႈ ပေႃးၶႂ်ႈထၢမ် လွင်ႈတူဝ်ၼပ်ႉ တေဢဝ်မႃးၼႄပၼ် ပဵၼ်ၵူႈ ပဵၼ်ၵူႈ သၢမ်တူဝ် လႄႈ သွင်တူဝ် ၼႃႇ၊ သၢမ်တူဝ် လႄႈ သွင်တူဝ်။ ပေႃးဝႃႈ ပေႃးႁဝ်းတူၺ်းၵႂႃႇ လၢႆးၵၢၼ် ပေႃႈသြႃႇမိူင်းလီ တိၵ်းတိၵ်းၼႆ ပေႃးႁိုင်မႃး သူၸဝ်ႈၵေႃႈ ပဵၼ်သလႃႇၵူႈၵေႃႉၼႃႇ၊ တူၺ်းလႆႈၵူႈၵေႃႉ ပဵၼ်ၵူၼ်းဢၼ်ႁူႉၵူႈၵေႃႉၶႃႈဢႃႈ။ ၼႆႉ ယွၼ်းတူၺ်းၵၼ် သျႄးယဝ်ႉၶႃႈ။ 097646322331 ႁႃမႂ်ႇၶႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ 093-514-3851 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ ပေႃးဝႃႈသျႄးဢဝ်ၼႆၵေႃႈ တေလႆႈႁေႃးပၼ်ၵၼ်ၼေႃႈ။ 395 လူဝ်ႇပႃးႁူၵ်းၶႃႈ လူဝ်ႇပဵၼ် 6395 ၼႃႇ။ ၼၢင်းၸိင်ႇဢူး တူင်းၵူဝ်းငႃး မၼ်းပႆႇယဝ်ႉၶႃႈ လူဝ်ႇလႆႈမီးထႅင်ႈႁူၵ်းထႅင်ႈတူဝ်ၶႃႈ။ ၶျွၵ်ႉတူင်းၵူဝ်းငႃး ၼႆ ၸင်ႇၵွႆႈပဵၼ်ငိုၼ်းၶႃႈ။ ပေႃးဝႃႈ 395 ၼႆ မၼ်းပႆႇပဵၼ်ငိုၼ်းၶႃႈ ပႆႇမီးငိုၼ်း လူဝ်ႇလႆႈပဵၼ် ၶျွၵ်ႉတူင်းၵူဝ်းငႃး ၼႆ 6395 ၼႆ ၸင်ႇၵွႆႈပဵၼ်ငိုၼ်း။ ဢေႃႈၶႃႈ မႂ်ႇသုင်ၶႃႈ။ ထူဝ်းမႃးၵေႃႈလႆႈ။ တႆႈတဵၼ်းၶႃႈ။ တေႃႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်း လၢတ်ႈလွင်ႈမၢႆၽူင်းၶႃႈ။ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ 085-032-5757 ၵႂႃႇတၢင်းလႂ် ဢမ်ႇတၼ်းႁၼ်ၼႃႇ။ ဢၢၼ်ႇပႆႇတၼ်းယဝ်ႉ ႁႃလၢႆပႅတ်ႈယဝ်ႉၶႃႈ။ တႅမ်ႈမႃးထႅင်ႈၵမ်းၶႃႈ။ 098-692-2482 ဢၼ်ၼႆႉလီၶႃႈ လီဢႃႈ။ 69 ၵေႃႈမီး 24 ၵေႃႈပႃး 82 ၵေႃႈပႃး။ တူဝ်ငိုၼ်းၶႃႈၼႆႉ 8668 9669 2442 2882 ၸိူဝ်းၼႆႉပဵၼ်တူဝ်ငိုၼ်းၶႃႈ ပဵၼ်တူဝ်မီးငိုၼ်းၶႃႈ။ ပေႃးၸႂ်ႉၸိူင်ႉၼႆၼႆႉ ပေႃးမီးမိူၼ်လုင်းသြႃႇလၢတ်ႈၼႆႉတႄႉ ဢမ်ႇလူဝ်ႇလႅၵ်ႈဢဝ် ၵွပ်ႈဝႃႈ ငိုၼ်းမၼ်းပႃးတူဝ်ငိုၼ်းဢႃႈ။ ပေႃးႁဝ်းၸႂ်ႉမၢႆၽူင်း ပေႃးမၼ်းဢမ်ႇမီးတူဝ်ငိုၼ်းၵေႃႈ ယႃႇပေၸႂ်ႉ မၼ်းဢမ်ႇထူးသင် မၼ်းဢမ်ႇလႆႈၽွၼ်းလီသင်။ မၼ်းမိူၼ်ႁဝ်းၵႂႃႇႁႃပႃ ၼမ်ႉၼႆႉ မၢင်တီႈၼႆႉ ၼမ်ႉတႄႉယႂ်ႇၵႄႈ မၼ်းဢမ်ႇမီးပႃ ႁႃတင်းဝၼ်းၵေႃႈဢမ်ႇလႆႈပႃ လႆႈတင်းႁိူဝ်ႉၵႄႈ။ မၢင်တီႈၼႆႉ ၼမ်ႉမၼ်းဢမ်ႇပေႃးယႂ်ႇ ၵူၺ်းၵႃႈပႃလိူင်ႇၼႃႇ ပႃလိူင်ႇ။ ပေႃးႁဝ်းၵႂႃႇၺွပ်းပႃ ႁဝ်းၵေႃႈလႆႈၼမ် ၼၼ်ႉၼႃႇ ဢထိပ်ႉပႄႇမိူၼ်ၵၼ်။ မၢႆၽူင်းမၢင်ဢၼ်ၼႆႉ မၼ်းဢမ်ႇမီးငိုၼ်းၼႃႇ မၼ်းဢမ်ႇမီးငိုၼ်း ၵေႃႈယႃႇပေၸႂ်ႉ ၸႂ်ႉဢမ်ႇၸႂ်ႉၵေႃႈ မၼ်းဢမ်ႇလႆႈၽွၼ်းလီ မၼ်းဢမ်ႇပၼ်ၽွၼ်းလီႁဝ်းၼႃႇ။ ႁဝ်းလူဝ်ႇၸႂ်ႉဢၼ်မီးငိုၼ်း တူဝ်ဢၼ်မီးငိုၼ်း ႁႂ်ႈႁဝ်းၸႂ်ႉဢဝ် ႁႂ်ႈမႃးပၼ်ႁဝ်း ဢဝ်ငိုၼ်းမႃးပၼ်ႁဝ်း။ တူဝ်ၼပ်ႉၼႆႉ မၼ်းၵႂႃႇသိုဝ်ႈသိုဝ်ႈ မၼ်းဢမ်ႇမီးၽႂ်ၵႄႈလႆႈလူးၼႃႇ မၼ်းဢမ်ႇမီးၽႂ်ၵႄႈလႆႈ။ တူဝ်ၼပ်ႉၼႆႉ ထၢတ်ႈမၼ်း ၵႂႃႇၸိူင်ႉႁိုဝ် ၵႂႃႇၸိူင်ႉၼၼ်ၼႆႉ မၼ်းမိူၼ်ၸိူင်ႉၼင်ႇမၢၵ်ႇၽိတ်ႉၼႆႉ မၢၵ်ႇၽိတ်ႉၼႆႉ ၽဵတ်းၵူႈလုၵ်ႈဢေႃႈၼႃႇ။ ၵႂႃႇၵိၼ်တူၺ်းလႄႈ မၢၵ်ႇၽိတ်ႉ ဢၼ်လႂ်ဢမ်ႇၽဵတ်း လုၵ်ႈလဵၵ်ႉၵေႃႈၽဵတ်း လုၵ်ႈယႂ်ႇၵေႃႈၽဵတ်းဢႃႈၼႃႇ။ မၢၵ်ႇၽိတ်ႉမၼ်းတိုၼ်းပဵၼ်မဵဝ်းၽဵတ်း ပေႃးပဵၼ်ၵိူဝ်တိုၼ်းၸဵမ်း ၵႂႃႇၵိၼ်တူၺ်းလႄႈ ၵိူဝ်ဢမ်ႇၸဵမ်းမီးၵႃႈလႂ်ၼႃႇ။ တူဝ်ၼပ်ႉၵေႃႈမိူၼ်ၵၼ်ဢႃႈ တူဝ်ၼပ်ႉၼႆႉမိူၼ်ၼင်ႇၵိူဝ်ၼၼ်ႉၼႃႇ ပေႃးပဵၼ်ၵိူဝ်ၼႆႉၸဵမ်းတိၵ်းတိၵ်းဢႃႈ။ ပေႃးတူဝ်ၼပ်ႉၼႆႉ မၼ်းၵႂႃႇတၢင်းမၼ်းဢႃႈ တၢင်းမၼ်းပဵၼ်တၢင်းလႂ်ၵေႃႈ ၵႂႃႇတၢင်းၼၼ်ႉၵႄႈ။ ႁဝ်းလူဝ်ႇမေႃလိူၵ်ႈၸႂ်ႉ ႁႂ်ႈမႃးပဵၼ်ၽွၼ်းလီႁဝ်းၼႃႇ ႁဝ်းလူဝ်ႇမေႃလိူၵ်ႈၸႂ်ႉ။ လုင်းသြႃႇတေမႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈဝၼ်းၵူႈဝၼ်း ႁႂ်ႈသူၸဝ်ႈထွမ်ႇၵူႈဝၼ်း ယဝ်ႉၵေႃႈ ၵူတ်းသျႄးပၼ်တႆးၵေႃႉ ၵူႈဝၼ်းၵူႈဝၼ်း တေလႆႈႁူႉတူဝ်ၼပ်ႉ။ ၼမ်ၶိုၼ်ႈလိူဝ်ၼႆႉတိၵ်းတိၵ်းဢႃႈ။ ၼွၵ်ႈသေဝႃႈတူဝ်ၼပ်ႉယဝ်ႉၵေႃႈ လုင်းသြႃႇတေဢဝ်ပႃး လွင်ႈတူၺ်းႁိူၼ်းယေး ႁိူၼ်းႁဝ်းၼႆႉ လူဝ်ႇႁဵတ်းၸိူင်ႉႁိုဝ် ႁႂ်ႈပဵၼ်သထေး ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း ၸိူဝ်းၼႆႉၵေႃႈ တေလၢတ်ႈပႃး။ မိူဝ်ႈပီၵၢႆတႄႉ လုင်းသြႃႇၵေႃႈလၢတ်ႈၵႂႃႇဝႃႈ ႁိူၼ်းႁဝ်းၶႃႈၼႆႉ ၽၵ်းတူလူင် လူဝ်ႇလႆႈၽုၺ်ႇၶဝ်ႈ ၼႃႈ၊ ၽၵ်းတူလူင် လူဝ်ႇလႆႈၽုၺ်ႇၶဝ်ႈ၊ တိၼ်ၽၵ်းတူ လူဝ်ႇလႆႈမီး၊ ၼႂ်းႁိူၼ်းပိုၼ်ႉ တေလႆႈပဵင်းၵၼ်မူတ်း၊ သိၵ်ႈၶူႈလႆ တေလႆႈပဵၼ်ဢၼ်ၵိၵ်ႈ၊ ထၢင်ၶီႈ တေလႆႈတႅမ်ႇလိူဝ်ႁိူၼ်း၊ သွင်ႇၾႆး တေလႆႈတႅမ်ႇလိူဝ်ႁိူၼ်း။ ၸိူဝ်းၼႆႉ လုင်းသြႃႇလၢတ်ႈပီၵၢႆၼႆႉ ၼမ်ၵျႃႉလၢတ်ႈဝႆႉ။ ပေႃးဝႃႈပီၵၢႆ ပေႃးဢမ်ႇတၼ်းလႆႈထွမ်ႇၵေႃႈ ၵႂႃႇထွမ်ႇၶိုၼ်းတၢင်းလင် လႆႈလၢတ်ႈဝႆႉဢႃႈ လွင်ႈႁိူၼ်းယေး။ လုင်းသြႃႇတေလၢတ်ႈလွင်ႈႁိူၼ်းယေး ၵူႈမဵဝ်းမဵဝ်း လႄႈ လွင်ႈတူဝ်ၼပ်ႉ ၵူႈမဵဝ်းမဵဝ်း ၼႃႈ။ လုင်းသြႃႇတေလၢတ်ႈပၼ်သူၸဝ်ႈ။ လုင်းသြႃႇႁၵ်ႉသူၸဝ်ႈၵူႈၵေႃႉၶႃႈ။ ၶႂ်ႈႁႂ်ႈသူၸဝ်ႈပဵၼ်ၵူၼ်း ၵိူတ်ႇမႃးပဵၼ်ၵူၼ်းၼေႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ႁႂ်ႈလႆႈပဵၼ်သထေး ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈမီးဢႃႇယုယိုၼ်းယၢဝ်း ယူႇၵႂႃႇဝၼ်းလႂ်ၵေႃႈ ႁႂ်ႈမီးတၢင်းတူဝ်ၵျေႃႇၸႂ်ၵျေႃႇ မီးတၢင်းသိူဝ်းၸႂ်တဵမ်ထူၼ်ႈၼႃႈ။ ၽြႃးပဵၼ်ၸဝ်ႈ လႄႈ ၶုၼ်ၽီၶုၼ်သၢင်ၼႆႉ ၶဝ်ၵျိူၵ်ႈလွင်ႈၵျေႃႇၶႃႈ။ ၵူၼ်းႁဝ်းၶႃႈၼႆႉ ပေႃးတိုၼ်ႇမႃးလႄႈ ၽိတ်းၵၼ်ငူၵ်ႉငူၵ်ႉငၵ်းငၵ်း လႃႇၵၼ်ၵူၵ်းၵူၵ်းၵၵ်းၵၵ်း ပွင်ႉၵၼ်ၼႄၵၼ် ႁဵတ်းၶိတ်ႈႁဵတ်းတွၵ်ႇႁဵတ်းပၢႆႇၵၼ် ပေႃးၼႆ မၼ်းဢမ်ႇမီးလၢပ်ႈၶႃႈ မၼ်းဢမ်ႇမီးလၢပ်ႈ။ ပေႃးဝႃႈ ၽီၼႆႉ ၶဝ်ဢမ်ႇၵျိူၵ်ႈၶႃႈ၊ ၽီၼႆႉ ၶဝ်ဢမ်ႇၵျိူၵ်ႈ ၵူၼ်းၽိတ်းၵၼ် ၵူၼ်းလႃႇၵၼ် ၵူၼ်းႁဵတ်းၶိတ်ႈႁဵတ်းပၢႆႇ ၵူၼ်းၸႂ်ၵူတ်ႉ ၵူၼ်းၸႂ်ၵႅပ်ႈ ၶဝ်ဢမ်ႇၵျိူၵ်ႈၶႃႈ၊ ၽီၼႆႉ ၶဝ်ဢမ်ႇၵျိူၵ်ႈ။ ၽီၼႆႉ သူင်ႇႁဝ်းၸိူဝ်းၼႆႉ မႃးၵိူတ်ႇပဵၼ်ၵူၼ်းၼႆႉ ၶဝ်ၶႂ်ႈႁႂ်ႈႁဝ်းၼႆႉ ပေႃးမႃးၵိူတ်ႇပဵၼ်ၵူၼ်းယဝ်ႉၵေႃႈ ႁဵတ်းၵၢၼ်လီၶႃႈၼႃႈ၊ ႁဵတ်းၵၢၼ်လီ ႁဵတ်းၵၢၼ်လီ ႁဵတ်းၼႃးၵေႃႈလႆႈၶဝ်ႈ ၼႃႈ၊ ႁဵတ်းၼႃးၵေႃႈလႆႈၶဝ်ႈ၊ ၽုၵ်ႇၽၵ်းၵေႃႈလႆႈၵိၼ်၊ ပေႃးၵိၼ်ဢမ်ႇသဵင်ႈဢဝ်ၶၢႆ၊ ႁဵတ်းၼႃးလႆႈၶဝ်ႈ ပေႃးၵိၼ်ဢမ်ႇသဵင်ႈၵေႃႈဢဝ်ၶၢႆၼႃႈ။ ႁဵတ်းၵၢၼ်လီၼႃႈ၊ ႁဵတ်းၵၢၼ်လီ ႁဵတ်းၵၢၼ်ဢၼ်သိုဝ်ႈသိုဝ်ႈယူဝ်းယူဝ်း၊ ႁဵတ်းသူၼ်ႁဵတ်းၼႃး ပေႃးၵႃႉၶၢႆၼႃႈ ၶဝ်ၵျိူၵ်ႈၼႃႈ၊ ၵႆႉဢုပ်ႇၵႆႉလၢတ်ႈ ဝႆႉတူဝ်ၵျေႃႇၸႂ်ၵျေႃႇ ၵႆႉယုမ်ႉၵႆႉၶူဝ် ၵႆႉဢုပ်ႇၵႆႉလၢတ်ႈၼႃႈ။ ၼႂ်းႁိူၼ်းႁဝ်းၼႆႉ ပေႃးၶဝ်ႈမႃး ဢမ်ႇဝႃႈႁိူၼ်းၽႂ်ၵေႃႈယဝ်ႉ ၽုၺ်ႇဝႆႉ တိင်ႇတိင်ႇတွင်ႇတွင်ႇၼႃႈ၊ ၽုၺ်ႇဝႆႉ တိင်ႇတိင်ႇတွင်ႇတွင်ႇ၊ ၽုၺ်ႇဝႆႉ သဵင်ဢၼ် သဵင်တွႆႇတူႇရိယႃႇ တိင်ႇတိင်ႇတွင်ႇတွင်ႇ တိင်ႇတိင်ႇတွင်ႇတွင်ႇၵေႃႈလႆႈ၊ ဢမ်ႇၼၼ် ၽုၺ်ႇဝႆႉ ၵႂၢမ်းဢၼ်တီႈႁဝ်းၵျိူၵ်ႈၼၼ်ႉ ႁႂ်ႈပဵၼ်ၵႂၢမ်းဢၼ်ဝႃႈ ယူႇလီၵိၼ်ဝၢၼ် ၵတ်းယဵၼ် ၶျၢမ်းသႃႇတူဝ် ၶျၢမ်းသႃႇၸႂ် ၶျၢမ်းသႃႇ မေႃႁၵ်ႉၵၼ် မေႃယူႇၸွမ်းၵၼ် မေႃႁၵ်ႉၵၼ် ႁႂ်ႈပဵၼ်ၵႂၢမ်းၼႅဝ်းၼႆႉၼႃႈ။ ယႃႇပေဢဝ်ၵႂၢမ်းဢူၵ်းႁၵ်းမႃးၽုၺ်ႇၼႂ်းႁိူၼ်းၼႃႈ၊ ယႃႇပေဢဝ်ၵႂၢမ်းဢၼ်ၽၼ်းၵၼ် တိုၵ်းၵၼ် လႃႇၵၼ် ၸိူဝ်းၼႆႉ ယႃႇပေဢဝ်မႃးၽုၺ်ႇၼႂ်းႁိူၼ်း။ ယဝ်ႉၵေႃႈ ၵႂၢမ်းဢၼ်တႅမ်ႇတႅမ်ႇ ၸိူဝ်းၼႆႉ ယႃႇပေဢဝ်မႃးၽုၺ်ႇ။ မၼ်းပဵၼ်ထၢတ်ႈၽလင်ငၢၼ်း ထၢတ်ႈ ดึงดูด ဢၼ်ၸၼ် ၼႂ်းမိူင်းလေႃးၵၼႆႉ မၼ်းမီးထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၸၼ်။ ထၢတ်ႈၸၼ်ၼႆႉ မၼ်းယႂ်ႇလိူဝ်ပိူၼ်ႈၼႃႈ။ ထၢတ်ႈၸၼ်ၼႆႉ သူဢဝ်မၢၵ်ႇၵုင်ႇၵွၼ်ႇၼႆႉ ပိုတ်ႇၶိုၼ်ႈၽႃႉၵႂႃႇလႆႈလႄႈၼႃႈ။ သူဢဝ်မၢၵ်ႇၵုင်ႇၵွၼ်ႇၼႆႉ ပိုတ်ႇၶိုၼ်ႈၽႃႉၵႂႃႇ ပေႃးမၼ်းၶိုၼ်ႈၵႂႃႇတိူၵ်ႈယဝ်ႉၼႆ မၢၵ်ႇၵုင်ႇၵွၼ်ႇၼႆႉ တူၵ်းၶိုၼ်ႈမႃး ဝိဝ်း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  မႃးတူၵ်းၶိုၼ်ႈၼေႃႈ တူၵ်းၶိုၼ်ႈတီႈလိၼ်ၼႃႈ။ ၼၼ်ႉဢႃႈ ပိူၼ်ႈႁွင်ႉဝႃႈ ထၢတ်ႈၸၼ်။ ပေႃးဝႃႈမၼ်းမီးထၢတ်ႈၸၼ်ၼႆ ပေႃးႁဝ်းပိုတ်ႇမၢၵ်ႇၵုင်ႇၵွၼ်ႇၵႂႃႇႁႅင်းၼႆ မၼ်းၵႂႃႇတၢင်းၼႃႈတီႈလႂ် မၼ်းတေမႃးၸူးႁႅင်းဢႃႈၼႃႈ။ ႁဝ်းပိုတ်ႇၵႂႃႇလူး မၼ်းလူဝ်ႇၵႂႃႇတၢင်းၼႃႈတီႈလႂ် မၼ်းႁႂ်ႈၶိုၼ်ႈမႃးၸူးႁဝ်း။ ၵွပ်ႈပိူဝ်ႈဝႃႈမီးထၢတ်ႈၸၼ်ၶႃႈ။ ထၢတ်ႈၸၼ်ၼႆႉ ပေႃးပိုတ်ႇၶိုၼ်ႈၵႂႃႇၼႆ မၼ်းတေၶိုၼ်းတူၵ်းမႃးသေ ၼိူဝ်လိၼ်မိူင်းတီႈလဵဝ်ၼႃႈ။ မိူဝ်ႈႁဝ်းပိုတ်ႇၵႂႃႇၼၼ်ႉ မၼ်းပဵၼ်ႁႅင်းႁဝ်းၼႃႈ ႁဝ်းဢိင်ၵႂႃႇၼႆႉၼႃႈ။ ၵမ်းၼႆႉ လိၼ်ၼႆႉ မၼ်းပဵၼ်ထၢတ်ႈၸၼ် မၼ်းၶိုၼ်းၸၼ်ဢဝ် ဢၼ်ႁဝ်းပိုတ်ႇၵႂႃႇ ၶိုၼ်းမႃးၸူးလိၼ်ၶိုၼ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉ ႁႂ်ႈၽိုၵ်းလၢတ်ႈလွင်ႈလီ။ ပေႃးႁဝ်းလၢတ်ႈလွင်ႈလီ ပေႃးၵႆႉလၢတ်ႈ ၵႆႉလၢတ်ႈ ၵႆႉလၢတ်ႈၼႆ မၼ်းတေၸပ်းဢၵျၢင်ႉၼႃႈ။ ပေႃးၸပ်းဢၵျၢင်ႉဢႃႈ မၼ်းပဵၼ်တၢင်းယၢမ်ႈဢႃႈ။ ပေႃးပဵၼ်တၢင်းယၢမ်ႈဢႃႈၼႆ ႁဝ်းတေလႆႈဢၵျူဝ်းၼႃႈ။ မိူၼ်ၸိူင်ႉဝႃႈ လၢတ်ႈၵႂၢမ်းၵူႈဝၼ်းဝႃႈ ၶႃႈၼႆႉပဵၼ်ၵူၼ်းလၢပ်ႈလီ ၶႃႈၼႆႉပဵၼ်ၵူၼ်းလၢပ်ႈလီ။ ဢလူဝ်း ၶႃႈၵိူတ်ႇမႃးပဵၼ်ၵူၼ်းၼႆႉ ၶႃႈလၢပ်ႈလီၼႃႈ ၶႃႈမဵတ်ႉတႃႇလီၼႃႈ။ ဝႃႈယူႇၵူႈဝၼ်းၵူႈဝၼ်းၼႃႇ ဝႃႈယူႇၵူႈဝၼ်းၵူႈဝၼ်းၼႃႇ မၼ်းၵေႃႈႁိုင်မႃးၵေႃႈ ႁဝ်းၵေႃႈပဵၼ်ၵူၼ်းလၢပ်ႈလီၼႃႇ။ ယဝ်ႉၵေႃႈ ပေႃးႁဝ်းၶႂ်ႈလႆႈႁိူၼ်း ပေႃးႁဝ်းပႆႇမီးႁိူၼ်း ႁဝ်းၼႂ်းတႃႁဝ်းၼႆႉ ဝႃႈႁဝ်းတေသိုဝ်ႉတီႈ ႁဝ်းတေသိုဝ်ႉ ႁဝ်းတေႁဵတ်းႁိူၼ်း ႁိူၼ်းႁဝ်းၼႆႉ ပုင်ႇၸၢမ်တေႁဵတ်းၸိူင်ႉၼႆ ၽၵ်းတူတေဝႆႉၸိူင်ႉၼႆ ပႃႇတႅင်းတေဝႆႉၸိူင်ႉၼႆ ၶူႈလႆတေဝႆႉၸိူင်ႉၼႆ တီႈၼွၼ်းတေဝႆႉၸိူင်ႉၼႆ ထၢင်ၶီႈတေဝႆႉၸိူင်ႉၼႆ သွင်ႇၾႆးတေဝႆႉၸိူင်ႉၼႆ ယဝ်ႉၵေႃႈ ၼႂ်းႁိူၼ်းၼႆႉ တေတႅင်ႇ ၵႃႈၼႆႉပဵၼ်တီႈၼင်ႈ ၵႃႈၼႆႉပဵၼ်တီႈႁပ်ႉၶႅၵ်ႇ ၵႃႈၼႆႉပဵၼ်တီႈၼွၼ်း ၵႃႈၼႆႉပဵၼ်တီႈၵိၼ်ၶဝ်ႈ ယဝ်ႉၵေႃႈ ၶဵင်ႇၽြႃးၼႆႉ တေႁဵတ်းၼႆ တေႁဵတ်းၼႆၼႆႉ ဝူၼ်ႉၼႂ်းၸႂ်ၼႆႉ ၵူႈဝၼ်း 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 ၵူႈဝၼ်းၼႃႇ။ ပေႃးဝူၼ်ႉၼႂ်းၸႂ် ၵူႈဝၼ်း ၵူႈဝၼ်းၼႆႉ ဢမ်ႇႁိုင် ၸဝ်ႈၵဝ်ႇတေသိုဝ်ႉလႆႈႁိူၼ်း သိုဝ်ႉလႆႈတီႈ။ ပေႃးသိုဝ်ႉလႆႈသူၼ်ယဝ်ႉ ၸဝ်ႈၵဝ်ႇၵေႃႈႁဵတ်းႁိူၼ်း မိူၼ်ၼင်ႇၼႂ်းတၢင်းဝူၼ်ႉၸဝ်ႈၵဝ်ႇၼၼ်ႉ ပဵၼ်မိူၼ် ပဵၼ်ၼၼ်မႃးမူတ်းမူတ်းဢႃႉၼႃႇ။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ ၸဝ်ႈၵဝ်ႇဢဝ်ထၢတ်ႈၸႂ်ႁဵတ်းဝႆႉဢွၼ်တၢင်းဢႃႉၼႃႇ။ ပေႃးဝႃႈထၢတ်ႈၸႂ်ၼႆႉ ႁႅင်းမၼ်းယႂ်ႇၼႃႇ။ ၼႂ်းမိူင်းလေႃးၵႃႉၼႆႉ မၢၵ်ႇဢၼုမဵဝ်းၼႆႉ ဢမ်ႇယႂ်ႇၵူၺ်း၊ မၢၵ်ႇၼိဝ်းၶလီးယႃးၼႆႉ ဢမ်ႇယႂ်ႇ။ ဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်ၸႂ်ၵူၼ်းၼႆႉ။ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇမေႃပေႃးရိႁၢၼ်ၸႂ်ႁဝ်းၼႃႇ၊ ႁဝ်းလူဝ်ႇမေႃပေႃးရိႁၢၼ် ထၢတ်ႈၸႂ်ႁဝ်း ႁႅင်းၸႂ်ႁဝ်း တၢင်းဝူၼ်ႉႁဝ်း တၢင်းယိူင်းဢၢၼ်းႁဝ်းၼႃႇ။ တၢင်းယိူင်းဢၢၼ်းၼႆႉ လူဝ်ႇလႆႈမၼ်ႈၵိုမ်း။ ပေႃးႁဝ်းတေႁဵတ်းသင်ၵေႃႈ ႁဝ်းလူဝ်ႇမီးတၢင်းမၼ်ႈၵိုမ်း။ ယႃႇပေလႅၵ်ႈ မဵဝ်းမဵဝ်းမဵဝ်းၼႆႉ ယႃႇပေလႅၵ်ႈ။ ပေႃးဝႃႈလႅၵ်ႈၼႆႉ မၼ်းဢမ်ႇဢွင်ႇႁႂ်ႈပွၵ်ႈ။ ၵူၼ်းထဝ်ႈၼႆႉ ပိူၼ်ႈတေဝႃႈ ယူႇၵႃႈလႂ်ၵေႃႈ ဢမ်ႇပဵၼ်တီႈ၊ ၶီႈၵႃႈလႂ်ၵေႃႈ ဢမ်ႇပဵၼ်ၵွၼ်ႈၼႆ ပိူၼ်ႈလႃႇႁဝ်း။ ပေႃးဝႃႈႁဝ်းပဵၼ်ၵူၼ်းလေႃးလႄး လွၵ်းလႅၵ်း ၵမ်ႉၶၢႆႉတိင်ႇ ႁဵတ်းယဝ်ႉမဵဝ်း ပႆႇႁိုင်ၵႂႃႇႁဵတ်းထႅင်ႈမဵဝ်း၊ ႁဵတ်းယဝ်ႉမဵဝ်း ပႆႇႁိုင်ၵႂႃႇႁဵတ်းထႅင်ႈမဵဝ်း။ ပေႃးၸိူင်ႉၼႆတႄႉ မၼ်းဢမ်ႇလႆႈ ဢမ်ႇလႆႈ။ ႁဝ်းလူဝ်ႇႁဵတ်းသင်ၵေႃႈ ႁဵတ်းတႄႉတႄႉ။ ယဝ်ႉၵေႃႈ ထၢတ်ႈၸႂ်ႁဝ်းလူဝ်ႇလႆႈမၼ်ႈၵိုမ်း၊ တၢင်းယိူင်းဢၢၼ်းႁဝ်းလူဝ်ႇလႆႈမၼ်ႈၵိုမ်းၼႃႇ။ ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း။ တၢင်းယိူင်းဢၢၼ်းမၼ်ႈၵိုမ်းၼႆႉ မိူၼ်ၼင်ႇလုင်းသြႃႇလၢတ်ႈမိူဝ်ႈဝႃးၼႃႇ၊ လွႆၼႆႉ ၵၢင်ၶႂ်ႈသုင်ဢႃႉ၊ ပေႃးႁဝ်းၵႂႃႇႁႅၼ်တူၺ်းၼႆႉ ၸိၵ်းလွႆၼၼ်ႉ မၼ်းငၢႆႈငၢႆႈ၊ မၢၵ်ႇႁူဝ်ႁဝ်းပေႃးယၢတ်ႇတူၵ်းဢႃႉ၊ ပေႃးႁဝ်းႁႅၼ်တူၺ်းပၢႆ ပေႃးဢလူဝ်း လွႆၼႆႉသုင်ဝႃႈသုင်ဢႃႉ။ ၵူၺ်းၵႃႈ ပေႃးႁဝ်းယၢင်ႈၶိုၼ်ႈတိၵ်းတိၵ်းဢႃႉ ၵမ်းယၢင်ႈ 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 ဢမ်ႇႁိုင်ၶႃႈ။ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေလႆႈၵႂႃႇယဵပ်ႇ ၼိူဝ်ၸိၵ်းလွႆဢၼ်သုင်သုင် ဢၼ်ႁဝ်းႁၼ်ၼၼ်ႉၼႃႇ။ ႁဝ်းလူဝ်ႇမီးတၢင်းၶတ်းၸႂ် ဢမ်ႇဝႃႈလွင်ႈလႂ်ၵေႃႈယဝ်ႉ။ မၢႆၽူင်း ဢၼ်ပေႃႈသြႃႇမိူင်းလီလၢတ်ႈၼႄပၼ်သူၸဝ်ႈၼႆႉ ပေႃးဝႃႈလုင်းသြႃႇဝႃႈလီယဝ်ႉၶႃႈၼႆၼႆႉ သူၸဝ်ႈၼႆႉ ၸႂ်ႉၵႂႃႇတိၵ်းတိၵ်းလႃႈ၊ ၸႂ်ႉၵႂႃႇ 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 3 ပီ 6 ပီ ပေႃႈသြႃႇလၢတ်ႈၵႃႈၼႆႉၵူၺ်း။ ဢမ်ႇ 3 ပီၵေႃႈ 6 ပီ ပၼ်ဢၵျူဝ်းသူၸဝ်ႈတဵမ်တဵမ်ဢႃႉ။ ထၢတ်ႈၽလင်းငၢၼ်း ထၢတ်ႈတူဝ်ၼပ်ႉတင်းသဵင်ႈ သဵၼ်ႈတၢင်းတူဝ်ၼပ်ႉ ဢၼ်ပဵၼ်ယူႇၼၼ်ႉ ဢၼ်မၼ်းမီးဝႆႉယူႇၼၼ်ႉ မၼ်းမႃးသိူမ်ပၼ်သူၸဝ်ႈ မၼ်းမႃးၸွႆႈပၼ်သူၸဝ်ႈ ၵူႈတူဝ်ၶႃႈယဝ်ႉၼႃႇ။ 3 ပီထိုင် 6 ပီၼႆႉၼႃႇ ယႃႇပေလႅၵ်ႈ ယႃႇပေလႅၵ်ႈ။ ပေႃးၶႅမ်ႉမႃးၵေႃႈ ဢမ်ႇလူဝ်ႇလႅၵ်ႈ ၸႂ်ႉၵႂႃႇတိၵ်းတိၵ်းဢႃႉ။ ၵူၺ်းၵႃႈ ၸွင်ႇမၼ်းၶႅမ်ႉႁႃႉ ၸွင်ႇမၼ်းလီႁႃႉ ၸွင်ႇမီးငိုၼ်းႁႃႉၼႆ ထၢမ်ပေႃႈသြႃႇၼႃႇ ထၢမ်ပေႃႈသြႃႇ။ ပေႃးပေႃႈသြႃႇဝႃႈ ဢၼ်ၼႆႉမၼ်းလီ သူၸဝ်ႈပႅတ်ႈလႃႈ၊ ဢၼ်ၼႆႉမၼ်းလီ ပႅတ်ႈလႃႈ။ ပေႃးပေႃႈသြႃႇဝႃႈ ႁႃမႂ်ႇ ပွင်ႇဝႃႈမၼ်းလီဢႃႉၼႃႇ။ 094-589-8614 ဢၼ်ၼႆႉလီၶႃႈ၊ ဢၼ်ၼႆႉလီယဝ်ႉၶႃႈ၊ လီတႄႉတႄႉယဝ်ႉၶႃႈ၊ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ 94 ၼႆႉ ပဵၼ်ၵူၼ်းလႅတ်းၼႃႇ၊ 94 ၼႆႉ ပဵၼ်ၵူၼ်းလႅတ်း ၵူၼ်းလၵ်းလႅမ် ၸႂ်ႉၶိူင်ႈၸႂ်ႉၾႆးၾႃႉၼႆႉ ပဵၼ်ၵူႈမဵဝ်းဢႃႉ 94 ၼႆႉ။ 45 ပဵၼ်ၵူၼ်းမီးပိင်ႇၺႃႇ၊ 58 ပဵၼ်ၵူၼ်းလၵ်းလႅမ်၊ 89 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ။ ၵႂႃႇယဝ်ႉ ဢမ်ႇတၼ်းဢၢၼ်ႇယဝ်ႉ မၼ်းၶိုၼ်ႈၵႂႃႇယဝ်ႉၼႃႇ ၶိုၼ်ႈၵႂႃႇယဝ်ႉ။ ပေႃးဝႃႈ တူဝ်ၼပ်ႉၼႆႉ မၼ်းလူဝ်ႇႁႂ်ႈလီတင်း 10 တူဝ်ၼႃႇ။ ပေႃးပဵၼ်ၵူၼ်းမိူင်းထႆးၵေႃႈ ပေႃးၼႂ်းမိူင်းထႆးၵေႃႈ မီး 10 တူဝ်ၼၼ်ႉၼႃႇၼေႃႈ။ ပေႃးၼႂ်းမိူင်းတႆးသမ်ႉ မီး 11 တူဝ်ၼႃႇ။ ပေႃးဝႃႈ မၢႆၽူင်းမိူင်းတႆးၼႆႉ ပေႃးဝႃႈ လုၵ်ႈပေႃႈသြႃႇၼႆႉ ယူႇမိူင်းတႆးၼႃႇ လုၵ်ႈယိင်းလုၵ်ႈၸၢႆး ယူႇၼႂ်းမိူင်းတႆးၵေႃႈ ၶဝ်ၸႂ်ႉမၢႆၽူင်း မီး 11 တူဝ်။ ရႁတ်ႉမိူင်းမၢၼ်ႈၼႆႉ ဢၼ်တီႈရႁတ်ႉၶဝ်ႈမိူင်းၼႆႉ မၼ်းပဵၼ် 95 ၼႃႇ၊ မၼ်းပွင်ႇဝႃႈ ထၢတ်ႈလိၼ်ၼႃႇ၊ ထၢတ်ႈလိၼ် 95။ ၵမ်းၼႆႉ ရႁတ်ႉမိူင်းထႆးၼႆႉ ရႁတ်ႉၶဝ်ႈမိူင်းၶွင်မိူင်းထႆးၼႆႉ ပဵၼ် 66 ၼႃႇ၊ 66 ၼႃႇ။ ၸေႃႇ မိူင်းထႆးၼႆႉ ၸေႃႇ မိူင်းထႆးၼႆႉ ၸေႃႇ ပဵၼ်တူဝ် 6 ၶႃႈလႄႈ။ တူဝ် 6 ၼႆႉ မီးတင်းၸေႃႇၸႂ် သိူဝ်းၸႂ်ၼႃႇ။ ပေႃးလုၵ်ႉၼွၵ်ႈမိူင်း တေသိုပ်ႇၽူင်းၶဝ်ႈမိူင်းထႆးၼႆႉ ၶဝ်တေၵူတ်း 66။ မၼ်းၸင်ႇ ပိူဝ်ႇထူဝ်းႁဝ်း တေၶိုၼ်ႈတူၼ်ႈဝႃႈ 0887896916 ၼႆႉ ၶဝ်တေတဵၵ်း 66887896916 ၸိူင်ႉၼႆ မၼ်းၸင်ႇၵွႆႈတိတ်းႁဝ်းၼႃႇ။ ပေႃးဝႃႈ ရႁတ်ႉမိူင်းၼႆႉ ပဵၼ် 66 ၼၼ်ႉၼေႃႈ။ ၶႅမ်ႉၼႃႇ၊ 95 ၵေႃႈၶႅမ်ႉဢႃႈ၊ 95 ၼႆႉ ၵူၺ်းၼင်ႇပဵၼ်ထၢတ်ႈလိၼ် ပဵၼ်ထၢတ်ႈလိၼ်။ 0617124589 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃထႅင်ႈၼႃႇ၊ ႁႃမႂ်ႇၶႃႈ။ 0850325752 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 0635328041 ဢၼ်ၼႆႉ ႁႃမႂ်ႇၶႃႈၼႃႇ၊ ႁႃမႂ်ႇ။ ပေႃးမၼ်းမႃးၼမ်ႁဵတ်းၼႆၼႆႉ မၼ်းပေႃးသမ်ႉၸၢင်ႈတူၺ်းလူး မၼ်းၼမ်ၼေႃႈ။ ပေႃးတိုၵ်ႉႁေႃးလႆႈၶိုင်ႈၵေႃႈ ၶိုၼ်ႈၵႂႃႇထႅင်ႈဢႃႈ၊ တိုၵ်ႉႁေႃးလႆႈၶိုင်ႈၵေႃႈ ၶိုၼ်ႈၵႂႃႇထႅင်ႈၼႆၼႃႇ။ ၸူးၸႂ်တႄႉ ၶႂ်ႈႁေႃးၵူႈၵေႃႉၵူႈၵေႃႉ၊ ၶႂ်ႈတူၺ်းပၼ်ၵူႈၵေႃႉၵူႈၵေႃႉၼႃႇ။ 0654683669 ၼႆႉလီဢႃႈ၊ ဢၼ်ၼႆႉလီဢႃႈၶႃႈ။ ယိၼ်းၸူမ်းၶႃႈ၊ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ။ 0948313617 ထၢမ်မႂ်ႇၶႃႈ။ 0996455639 2 ၼႃႇ ၸႂ်ႈလႄႈၶႃႈ။ 093 ၵွင်လႄႈ 1467494 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ 0966199429 ဢၼ်ၼႆႉ လီၶႃႈ လီၶႃႈ။ 065-502-6317 ဢၼ်ၼႆႉ ႁႃမႂ်ႇၶႃႈ။ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ။ 088-777-2969 ၼႃႇ ၸဵတ်းမီးသၢမ်တူဝ်ၼႃႇ ၶႅမ်ႉၵႄႈ။ ပေႃႈသြႃႇၼႆႉ ၵျိူၵ်ႈ 8 သၢမ်တူဝ် 8 သၢမ်တူဝ်ၼႆႉ ၶႅမ်ႉၼႃႇ။ မိူဝ်ႈဝႃး မိူဝ်ႈပူၼ်ႉမႃးလၢႆဝၼ်းၼႃႇ ၵူၼ်း ပိူၼ်ႈႁဵတ်းၵၢၼ်ၽၢႆႇငိုၼ်း ၼႂ်းမိူင်းၼႆႉၼႃႇ ပိူၼ်ႈမႃးတႆႈတဵၼ်း မႃးတႆႈတဵၼ်းၸူဝ်ႈ ပိူဝ်ႈၶဝ်ၼႆႉ မီး 84 တူဝ်ၵေႃႈမီး၊ 83 တူဝ်ၵေႃႈမီး၊ 85 တူဝ်ၵေႃႈမီးၼႃႇ ပိူဝ်ႈၶဝ်ၼႆႉၼႃႇ။ ပိူဝ်ႈၵူၼ်းယေးငိုၼ်းၼႆႉၼႃႇ ၵူၼ်းဢၼ်ႁဵတ်းၵၢၼ်ယေးငိုၼ်းၼႆႉ ၶဝ်ၵေႃႈမႃးတႆႈတဵၼ်းၸူဝ်ႈၶဝ် ၼိုင်ႈပီၼိုင်ႈပွၵ်ႈ ႁူႉၸၵ်းၵၼ်ႁိုင်ဢႃႈ။ 098-5757-147 ၸႂ်ႉထႅင်ႈဢၼ် ၵႂႃႇသိုဝ်ႉထႅင်ႈဢၼ် ဢၼ်ၼႆႉမၼ်းပႃးတူဝ်ငိုၼ်း ပႃးတူဝ်ငိုၼ်းၶႃႈ။ ၵႂႃႇသိုဝ်ႉထႅင်ႈဢၼ် ဢၼ်ပႃးတူဝ်ငိုၼ်း 093-1467 ဢၼ်ၼႆႉႁႃမႂ်ႇၶႃႈ။ မိူဝ်ႈၵႆႈထၢမ်ၵမ်းဢႃႈ မၼ်းၵေႃႈဢၢၼ်ႇတၼ်းၶိုၼ်ႈၵႂႃႇ။ မၼ်းလူတ်ႇတဵၵ်းဝႆႉ 093-146-7494 ဢၼ်ၼႆႉႁႃမႂ်ႇၼႃႇ။ 099-445-1781 ဢၼ်ၼႆႉႁႃမႂ်ႇၶႃႈ။ 083-566-9823 ဢၼ်ၼႆႉလီဢေႃႈ။ 093-524-3262 ဢၼ်ၼႆႉလီၶႃႈ။ 093-276-4215 ဢၼ်ၼႆႉႁႃမႂ်ႇၶႃႈ။ 217627 ဢၼ်ၼႆႉပိူၼ်ႈၸႂ်ႉ 094-461-3931 ႁႃမႂ်ႇၶႃႈ။ 09 ၵႂႃႇယဝ်ႉ ဢမ်ႇတၼ်းဢၢၼ်ႇၼႃႇ။ 080-504-0220 ႁႃမႂ်ႇၶႃႈ။ 085-706-9712 ႁႃမႂ်ႇၶႃႈ။ 094-597-82691 လႆႈၶႃႈ ၸႂ်ႈလႄႈ။ 094 ၵႂႃႇယဝ်ႉ ဢမ်ႇတၼ်းၼႃႇ။ 094 မႃး ၵႂႃႇထႅင်ႈ။ 095 ၵႂႃႇယဝ်ႉ။ 097-809-41279 ႁႃမႂ်ႇၶႃႈ။ သုတ်း ၵႂႃႇယဝ်ႉ ဢၼ်တၼ်းၶႃႈ။ 082-878-5845 ဢၼ်ၼႆႉလီဢေႃႈ ၸႂ်ႈလႄႈၶႃႈ။ လႄႈ 0988-323295 ဢၼ်ၼႆႉလႄႈ ၸႂ်ႈလႄႈၶႃႈ။ 094-287-8996 ဢၼ်ၼႆႉလႄႈ ၸႂ်ႈလႄႈၶႃႈ။ 084-983-6936 ဢၼ်ၼႆႉလီဢေႃႈ လီတႄႉတႄႉၶႃႈ။ 0978789889 ဢၼ်ၼႆႉလီၶႃႈ။ ၼႆႉမီး 8 သၢမ်တူဝ်ၵၼ်ၼႆႉၼႃႇ။ ပေႃးသြႃႇၵျိူၵ်ႈထူၼ်ႈၼေႃႈ 8 သၢမ်တူဝ်ၼႆႉၼႃႇ။ ၼႃႇ မႃး မၼ်းၶႂ်ႈဢွၵ်ႇလၢႆးၵၢၼ်ၼႆႉ ၼႆႉ ၶႂ်ႈဢွၵ်ႇလၢႆးၵၢၼ်ၼႆႉ တူၺ်းလႄႈ တူၺ်းပုၼ်ႉၼႆႉ တူၺ်းလႄႈ တူၺ်းလႄႈ ၼႆႉ ၼႆႉ တူၺ်းလႄႈ တူၺ်း တူၺ်းၸေႃးၼႆႉလႄႈ ၼႆႉ ၼႆႉ တူၺ်းလႄႈ သဝၢတ်ႇတီႇၶႃႈ ၼႆႉလႄႈ မႂ်ႇသုင်ၶႃႈ ၼႆႉလႄႈ မႂ်ႇသုင်ၶႃႈ။ မၼ်းၵေႃႈမႃးတုတ်ႉတိတ်ႉ တုတ်ႉတိတ်ႉ မႃးပၼ်ႇၼႆႉ မိူဝ်ႈၵႆႈ။ 0984369878 ဢၼ်ၼႆႉၵေႃႈလီၶႃႈ။ ဢူဝ်ႈ 878 ၼႆႉၶႅမ်ႉၼႃႇ။ ပေႃႈသြႃႇၵေႃႈမီးသွင်ပိူဝ်ႇ 878 သၢမ်ပိူဝ်ႇ သၢမ်ပိူဝ်ႇ 0887896578 ဢၼ်ၼႆႉပိူဝ်ႇၼိုင်ႈ ၸႂ်ႉၵူႈဝၼ်းၼၼ်ႉလႄႈ။ ယဝ်ႉၵေႃႈ 0887893578 ဢၼ်ၼႆႉၵေႃႈ ၸႂ်ႉၵူႈဝၼ်း။ ၶႅမ်ႉၼႃႇ။ ပေႃးဝႃႈၵႂႃႇလူင်း 78 ၼႆႉ ၵူၼ်းၸႂ်ႉၼႆႉ ႁူႉ မၼ်းၵၢၼ်ငိုၼ်းလီၼႃႇၶႃႈ ၼႃႇ ၵၢၼ်ငိုၼ်းလီၼႃႇ။ ပေႃးဢၵျိူၵ်ႈလုင်းသြႃႇၵႃႈ လုင်းသြႃႇသမ်ႉၵျိူၵ်ႈၸိူင်ႉၼၼ်ၼႃႇၼေႃႈ။ လုင်းသြႃႇႁၼ်ပိူၼ်ႈၸႂ်ႉႁႂ်ႈပိူၼ်ႈပဵၼ်သထေး မိူဝ်ႈလုင်းသြႃႇၵေႃႈႁႃလႆႈမႃးၵေႃႈၸူမ်းၼႃႇ မႃးလဵင်ႉဝႆႉ။ ၵေႃႈပေႃးလူဝ်ႇထူဝ်းလၢတ်ႈ လွင်ႈၵၢၼ်ငိုၼ်း လွင်ႈဢုပ်ႇ လွင်ႈသိုဝ်ႉလွင်ႈၶၢႆ ဢၼ်ၵပ်းၵၢႆႇလူၺ်ႈၵၢၼ်ငိုၼ်းၼႆႉ ၸႂ်ႉတူဝ်ၼၼ်ႉဢုပ်ႇ။ ပေႃးဝႃႈပဵၼ်တူၺ်းပေႇတၢင်ႇၵႃႇလႃး ႁႂ်ႈပိူၼ်ႈလွမ်တူၺ်းပေႇတၢင်ႇၵႃႇလႃးၼႆႉ ၸႂ်ႉ 16 ၼႃႇ ဢုပ်ႇ။ ပေႃးဝႃႈ 16 ၼႆႉ မၼ်းမီးပၵ်းပိူင်လီ။ ပေႃးဝႃႈႁဝ်းလူဝ်ႇလႆႈငိုၼ်းတီႈၶဝ်ႁေ လူဝ်ႇၸၢႆႇငိုၼ်းတီႈၵၼ်တႄႉ ဢဝ် 78 ဢုပ်ႇၼႃႇ။ ပၢႆပဵၼ် 78 878 မိူၼ်မိူဝ်ႈၵႆႈၼၼ်ႉၼႃႇ ၼႃႇ။ မိူဝ်ႈၵႆႈၼႆႉ မီးၵွင်ႈ 878 578 ၵေႃႈလႆႈ 878 ၵေႃႈလႆႈ 978 ၵေႃႈလႆႈၼႃႇ ပၢႆၼႃႇ။ ပေႃးဝႃႈတူဝ်ၼပ်ႉပၢႆၼႆႉ ႁႂ်ႈပဵၼ်ငိုၼ်းၵမ်းလဵဝ်။ ပေႃးပဵၼ်တူဝ်ငိုၼ်းၼႆ မိူၼ်ၸိူင်ႉႁဝ်းၵႂႃႇၽုၵ်ႇမၢၵ်ႇၸွၵ်း မၢၵ်ႇမၼ်းပူင်းလီၼႃႇ မၢၵ်ႇမၼ်းပူင်းလီ။ တႄႇဝႃႈ ၵမ်ႈၼမ်ၼႆႉ ပေႃႈမႄႈပီႈၼွင်ႉတီႈမိူင်းၼႆႉၼႆႉ ၶဝ်ၵျိူၵ်ႈၼႃႇၼႆႉ 6556 ဝႆႉတၢင်းပၢႆၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႃႇ 6556 ဢၼ်ၼႆႉၶဝ်ၵျိူၵ်ႈၼႃႇ ၶဝ်ႁႃသိုဝ်ႉ ၵႃႈမၼ်းပိူင်ႈၵၼ်ၵမ်းလဵဝ်။ ပေႃးဝႃႈ ပိူဝ်ႇထူဝ်းရသပ်းၽႂ်လႄႈ ၵႂႃႇလူင်း 56 65 တၢင်းပၢႆပိူၼ်ႈၼႆႉ ၶဝ်သိုဝ်ႉၵႃႈလိူဝ်တၢင်ႇဢၼ် ပၢႆၼႃႇ ႁႂ်ႈမီး 56 65 ၼႃႇ။ ဢမ်ႇၼၼ်ၵေႃႈ 96 ၼႃႇ 56 96 36 78 ၸိူဝ်းၼႆႉၶႃႈ။ တီႈၵူၼ်းဢၼ် ၶွင်မိူင်းၼႆႉ ပိူၼ်ႈပဵၼ်မိူင်းၵႃႉမိူင်းၶၢႆၶႃႈၼႃႇ။ ပိူၼ်ႈ ငိုၼ်းၼႆႉ လူဝ်ႇၵူႈဝၼ်းၼႃႇ ၼႃႇ။ ပေႃးတိုၼ်ႇမႃးၵေႃႈ လူဝ်ႇၸၢႆႇငိုၼ်းၼႃႇ။ လူဝ်ႇသိုဝ်ႉၵေႃႈလူဝ်ႇသိုဝ်ႉ လူဝ်ႇၶၢႆၵေႃႈလူဝ်ႇၶၢႆၼႃႇ။ မၼ်းပဵၼ်မိူင်းငိုၼ်းမိူင်းၶမ်းၼႃႇ။ မိူဝ်ႈပေႃႈသြႃႇၶဝ်ၵေႃႉလဵၵ်ႉၼႆႉ ပိူၼ်ႈႁဵတ်းသူၼ် ပေႃးတိုၼ်ႇမႃးၵေႃႈ ၵိၼ်ၶဝ်ႈၼႂ် ယဝ်ႉၵေႃႈ ၵႂႃႇဝဵၵ်ႉသူၼ် ဝဵၵ်ႉသူၼ်တင်းဝၼ်းတင်းဝၼ်း။ ပေႃးၵၢင်ဝၼ်းတဵင်ႈၵေႃႈ ၵိၼ်ၶဝ်ႈဝၼ်း၊ ပေႃးၵၢင်ဝၼ်းၸၢႆႉဢႃႈ မိူဝ်းႁိူၼ်းဢၢပ်ႇၼမ်ႉႁေ ၵိၼ်ၶဝ်ႈၶမ်ႈႁေၼွၼ်း။ ၼၼ်ႉမိူင်းပိူၼ်ႈႁဵတ်းၵၢၼ်။ တႄႇတီႈမိူင်းၼႆႉၼႆႉ တီႈမိူင်းဢၼ်ပေႃႈသြႃႇမႃးယူႇၼႆႉသမ်ႉ ပဵၼ်မိူင်းၵႃႉၶၢႆၼႃႇ ပဵၼ်မိူင်းၵႃႉၶၢႆ။ ႁၢင်ႈႁႅၼ်းပုၼ်ႈတႃႇၶၢႆၶူဝ်းမိူဝ်ႈၽုၵ်ႈ ဢၼ်ႁဵတ်းယူႇမိူဝ်ႈၼႆႉ ဢၼ်ႁဵတ်းတူင်ႉၼိုင်ယူႇမိူဝ်ႈၼႆႉ ႁၢင်ႈႁႅၼ်းဝႆႉပုၼ်ႈတႃႇၶၢႆမိူဝ်ႈၽုၵ်ႈ ႁဵတ်းၼႆၶႃႈ။ ၵူႈဝၼ်း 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 ႁဵတ်းၼႆ ၵူႈဝၼ်းၶႃႈ။ ပေႃးပဵၼ်ၵူၼ်းဢၼ်ၽၢႆႇသိုဝ်ႉၽၵ်းၼႆၵေႃႈ မိူဝ်ႈၼႆႉသိုဝ်ႉဝႆႉ လိူၵ်ႈဝႆႉ ပေႃးလိူၵ်ႈဢဝ်လၢင်ႉဝႆႉၼႃႇ ႁဵတ်းဝႆႉၶႅမ်ႉၶႅမ်ႉ မိူဝ်ႈၼႆႉ။ ပေႃးမိူဝ်ႈၽုၵ်ႈမႃးၼႆ ဢၼ်ၼႆႉမဵဝ်းၼႆႉ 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 ၶဝ်ႁၢင်ႈႁႅၼ်းတႃႇၶၢႆမိူဝ်ႈၽုၵ်ႈႁႂ်ႈၼႃႇ။ မၼ်းပဵၼ်ၶၢႆတၢင်းၶၢႆ ၶၢႆၶဝ်ႈၶၢႆၽၵ်း ဢၼ်ပိူၼ်ႈႁုင်သုၵ်းႁႂ်ႈၶၢႆၼႆႉၵေႃႈသမ်ႉ မၼ်းပဵၼ်ၵၢၼ်ၵူႈဝၼ်း ႁဵတ်းယူႇၵူႈဝၼ်းၶႃႈ။ 0815708352 ဢၼ်ၼႆႉ ႁႃမႂ်ႇၶႃႈ။ လုၵ်ႈၸၢႆး ဢၼ်ၵေႃႉၼႆႉ တႅမ်ႈမႃးၼႆႉ မၼ်းမီး ႁူၵ်းတူဝ် ၸဵတ်းတူဝ်ၵူၺ်းလႃႈ။ မၼ်းပဵၼ်ၸိူင်ႉႁိုဝ်ၼႆ 7426998 ၼႆႉ လုၵ်ႈၸွင်ႈတႅမ်ႈမူတ်းမူတ်းဢႃႈ။ ဝႆႉၵူၺ်း 0 တူဝ်လဵဝ်ၵူၺ်း ဢၼ်တီႈဢမ်ႇတႅမ်ႈၼႆႉ လိူဝ်ၼၼ်ႉ တႅမ်ႈမူတ်းမူတ်းဢႃႈၼႃႈ။ ပေႃးဝႃႈတႅမ်ႈပႃးၵေႃႈလႆႈယူႇၼႃႈ ၽႂ်ဢမ်ႇႁႅင်းလႃႈ။ မိူဝ်ႈ ဢူဝ်ႈ မၢႆၽူင်းပႃႇသႃႇၼႆႉ သႅၵ်ႇတင်းဝၼ်းတင်းဝၼ်းဢႃႈ ၽႂ်မၼ်းဢမ်ႇလႆႈၵူဝ်ႁင်ၶႃႈ တႅမ်ႈမႃးမူတ်းမူတ်းဢႃႈၼႃႈ ဢမ်ႇလူဝ်ႇၵူဝ်ၼႃႈ။ မၼ်း ႁဝ်း ပေႃးပိူၼ်ႈထူဝ်းမႃး ႁဝ်းၵေႃႈလၢတ်ႈတေႃႇပိူၼ်ႈလီလီႁေ မီးတၢင်းလူဝ်ႇႁင်ၵေႃႈ ဢုပ်ႇပိူၼ်ႈၵႂႃႇႁေၵေႃႈ မၼ်းၵေႃႈဢမ်ႇပဵၼ်သင် ဢမ်ႇလႆႈၵူဝ်သင်ၶႃႈ။ တႅမ်ႈလူင်းမႃးသဵင်ႈသဵင်ႈၶႃႈလႃႈ။ 0875786215 ဢၼ်ၼႆႉ ႁႃမႂ်ႇၶႃႈ။ 087789485 ၼႆႉၵေႃႈ ၶႅမ်ႉဢႃႈ။ 0864163587 ဢၼ်ၼႆႉၵေႃႈ ၶႅမ်ႉဢႃႈၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီၵိၼ်ဝၢၼ် ယူႇလီသိူဝ်းသႃႇသေၵမ်းၶႃႈ။ 0659739829 ဢၼ်ၼႆႉ ႁႃမႂ်ႇၶႃႈ။ 73 ၼႆႉ ပိူၼ်ႈဢမ်ႇၸႂ်ႉၶႃႈ၊ 73 ပိူၼ်ႈဢမ်ႇၸႂ်ႉ။ 73 ၼႆႉ ပိူၼ်ႈႁွင်ႉဝႃႈ မၢၵ်ႇပၵ်ႉလိူဝ်ႁႅင်းၵႆႇၼႆဝႃႇ။ ၵႆႇၼႆႉ မၼ်းပေႉမၢၵ်ႇပၵ်ႉလႆႈလူးၼႃႇ။ ပိူၼ်ႈႁွင်ႉၸႂ်ႉတိၵ်းတိၵ်းလႄႈ လၢၵ်ႈ ၵႆႇၼႆႉ ၸႂ်ႉၵႂႃႇလၢၵ်ႈမၢၵ်ႇပၵ်ႉ မၼ်းၼၵ်းလႄႈ ပိူၼ်ႈႁွင်ႉဝႃႈ မၢၵ်ႇပၵ်ႉလိူဝ်ႁႅင်းၵႆႇၼႆဝႃႇ။ 73 73 37 ၼႆႉ ၽႂ်ၸႂ်ႉၵေႃႈတုၵ်ႉၶ။ ပွင်ပူၼ်ႉတုၵ်ႉၶ တွင်းၵႃႈလီၼၼ်ႉၼႃႇ။ ပေႃးပဵၼ်ၵူၼ်း ပေႃးဝႄႈလႆႈၵေႃႈဝႄႈၼႃႇ ႁႃမႂ်ႇလႃႈ။ ဢၼ်တီႈပေႃႈသြႃႇၸႂ်ႉဝႄႈၼႆႉ မီးယူႇ 73 ယဝ်ႉၵေႃႈ 67 ယဝ်ႉၵေႃႈ 13 12 18 ၸိူဝ်းၼႆႉၵူၺ်း ၸႂ်ႉဝႄႈၼႃႇ။ ၵူတ်းသျႄးၶႃႈ ပေႃႈမႄႈပီႈၼွင်ႉၶဝ်။ ႁဝ်းလူဝ်ႇၽိုၵ်းၼႃႇ ႁဝ်းလူဝ်ႇၽိုၵ်းၵၼ် ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းႁဵတ်းၵေႃႉၵၼ် လူမ်လမ်မဝ်မၢင်ၼႆ ႁဝ်းဢမ်ႇတေႃႇတေၶိုတ်းပိူၼ်ႈ။ ပိူၼ်ႈၼႆႉ ပိူၼ်ႈၶိုၼ်ႈယႂ်ႇၼႃႇယဝ်ႉ ပိူၼ်ႈၶိုၼ်ႈထိုင်လိူၼ်ထိုင်လၢဝ်ဢႃႈ။ ပေႃးႁဝ်းႁဵတ်းၵေႃႉၵၼ်ၼႆ ႁဝ်းဢမ်ႇမီးၸီးၵၢၼ်းၼႆ ႁဝ်းဢမ်ႇၶိုၼ်ႈယႂ်ႇ။ ပေႃးႁဝ်းၶႂ်ႈၶိုၼ်ႈယႂ်ႇ ႁဝ်းလူဝ်ႇမီးၸီးၵၢၼ်းၼႃႇ။ ၸီးၵၢၼ်းၼႆႉ ၵႂၢမ်းမၢၼ်ႈၼႃႇ ပၵ်းပိူင်ၼႃႇ လူဝ်ႇမီးပၵ်းမီးပိူင်။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ต้องมีระเบียบวินัย။ ဝိၼႆးၼႆႉ မီးတေႃႇတူဝ်ၵဝ်ႇ လႄႈၵေႃႈ မီးတေႃႇၵူၼ်းႁိမ်းႁွမ်း။ ဝိၼႆးၼႃႇ ဝိၼႆးၼႆႉ ပဵၼ်ၵႂၢမ်းပႃႇလိ။ ၵူၼ်းၵျွင်းၶဝ် ပေႃးၶဝ်သွၼ်လိၵ်ႈ ၶဝ်ဝႃႈ ဝိၼႄး ၼႆဝႃႇ။ ဝိၼႄး ဝိၼႄးယႃႇႁၢၼ်းၼႃႇ ဝိၼႄးယႃႇႁၢၼ်း သၢင်ႇတိုဝ်းၵမ်ၼႆႉ ၸဝ်ႈသၢင်ႇၶဝ်ၼႆႉ ၼႆႉပိူၼ်ႈႁွင်ႉဝိၼႄးၼႆႉ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝိၼႆး။ ၵူၼ်းတႆးႁဝ်းဝႃႈ ပၵ်းပိူင် လူဝ်ႇလႆႈမီးပၵ်းပိူင်။ ပေႃးဢမ်ႇမီးပၵ်းပိူင်ၼႆ မိူဝ်ႈလႂ်တေၶိုၼ်ႈယႂ်ႇလႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈမီးပၵ်းပိူင်။ ၵူတ်းသျႄးၼႃႇ သျႄးၵူႈၵေႃႉ ၼိုင်ႈၵေႃႉၼိုင်ႈသျႄး သွင်သျႄး သၢမ်သျႄး သျႄးတိၵ်းတိၵ်း။ ပေႃးတေထၢမ်ၵေႃႈ သျႄးဢွၵ်ႇၵႂႃႇထၢမ်၊ ပေႃးတေထၢမ်ၵေႃႈ သျႄးဢွၵ်ႇၵႂႃႇထၢမ်။ ပေႃးၸိူင်ႉၼႆ ႁဝ်းတေပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ ႁဝ်းတေပႃးၵၼ်ပဵၼ်ၵူၼ်းမီးပၵ်းပိူင်ၼႃႇ၊ ယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ၵူႈပၢႆးပၢႆး။ ႁဵတ်းၼၼ်ၵူႈမဵဝ်းဢႃႈ။ ၵူၼ်းႁဝ်းၼႆႉ ပိူၼ်ႈႁႂ်ႈမေႃၶွပ်ႈၶုၼ်း ႁူႉၵုင်ႇၵျေးၸူး ၵူႈလွင်ႈလွင်ႈဢႃႈ။ ၵူၼ်းဢၼ်ႁူႉၸၵ်းၵုင်ႇၵျေးၸူးၼၼ်ႉၼႃႇ ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ႁႂ်ႈမေႃၶွပ်ႈၶုၼ်းၼႃႇ ပိူၼ်ႈသွၼ်ၵၼ်။ 0617426998 ဢၼ်ၼႆႉလီယဝ်ႉၶႃႈ။ 0947847238 ၼႆႉ ၸႂ်ႈလႄႈၶႃႈ။ 0988988298 ၼႃႇ ၶႅမ်ႉၵၼ်ၼႆႉ လီၶႃႈ။ 0970319273 ႁႃမႂ်ႇၶႃႈ။ သျႄးဢဝ်ၶႃႈ။ ၶွပ်ႈၶုၼ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၶုၼ်းၶႃႈ။ 095-3858-605။ ဢေႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 061-742-6998။ ဢၼ်ၼႆႉလီဢေႃႈၶႃႈ။ ၶွပ်ႈၶုၼ်းၶႃႈ သျႄးၶႃႈ။ ၼူၼႃး ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ၼူၼ်းႁွမ် ၶွပ်ႈၶုၼ်းၶႃႈ။ 094-527-79045။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ ပေႃႈသြႃႇထတ်းသၢင်တူၺ်း မၼ်းပႃးတူဝ်ငိုၼ်းၶႃႈၼႃႇ မၼ်းပႃးတူဝ်ငိုၼ်း။ ႁႂ်ႈ ပေႃးၶႂ်ႈ ပေႃးလုၵ်ႈၶႂ်ႈမီးငိုၼ်းၼႆ လူဝ်ႇသိုဝ်ႉထႅင်ႈဢၼ်ၼႃႇ သိုဝ်ႉထႅင်ႈဢၼ် ဢၼ်တီႈပႃးတူဝ်ငိုၼ်းမၼ်းၼႃႇ။ ဢၼ်ၼႆႉ ဢမ်ႇၸႂ်ႉလႆႈႁႃႉ ၼႆႉတႄႉ ဢမ်ႇၸႂ်ႈ ၸႂ်ႉလႆႈယူႇ တႄႇဝႃႈ ၸႂ်ႉၵႂႃႇႁိုင်ၵေႃႈ မၼ်းၵေႃႈမိူၼ်ၵဝ်ႇၼၼ်ႉၼႃႇၼေႃႈ။ မိူဝ်ႈလႂ်ႁဝ်းတေမီးငိုၼ်းၼမ်ၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ 063-502-6317။ ဢၼ်ၼႆႉ ႁႃမႂ်ႇၶႃႈ။ 094-499-16659။ ၼႆႉတႄႉ ၶႅမ်ႉတႄႉ။ 098-832-329။ ၼႆႉၵေႃႈ လီယဝ်ႉ တၢင်းပၢႆပဵၼ် 8 98။ ႁႂ်ႈယူႇလီၼႃႇၶႃႈဝႃႈ တူၺ်းမႃးၶႃႈ ႁႂ်ႈယူႇလီ ႁႂ်ႈလႆႈယူႇလီမိူၼ်ၵၼ်ၶႃႈ။ 081-349-5878။ ႁႃမႂ်ႇၶႃႈ။ 095-580691။ ႁႃမႂ်ႇၶႃႈ။ 061-6900-564။ ႁႃမႂ်ႇၶႃႈ။ 093-524-3262။ ၸႂ်ႈလႄႈၶႃႈ။ 094-321-3498။ ႁႃမႂ်ႇၶႃႈ။ ၸႂ်ႉဢၼ်လီလီမၼ်းၼႃႇ ၸႂ်ႉဢၼ်လီလီ လိူၵ်ႈၸႂ်ႉဢၼ်လီလီ။ 080470။ ႁႃမႂ်ႇၶႃႈ။ ဢၢၼ်ႇတၼ်းယဝ်ႉ ဢမ်ႇၶိုၼ်ႈၵႂႃႇယဝ်ႉၶႃႈယဝ်ႉၼႃႇ။ တၼ်းႁၼ်ၵၼ်ၼၼ်ႉၵူၺ်း တၼ်းႁၼ်ၵၼ်ၼၼ်ႉ။ 094-784-7238။ ႁႃမႂ်ႇၶႃႈ။ 066-153-6896။ ဢၼ်ၼႆႉလီၶႃႈ ၸႂ်ႈလႄႈ။ 097-968-4887။ ဢၼ်ၼႆႉလီ ၸႂ်ႈလႄႈၶႃႈ။ 062-652-8696 လႆႈၶႃႈ ၸႂ်ႈလႄႈ လီ။ 094-525 ၶွင်လႄႈလႃႈ ပူၼ်ႉၵႂႃႇ ဢၢၼ်ႇတၼ်းဢႃႈ။ 099-4239-9854။ ဢၼ်ၼႆႉလီဢႃႈ လီဢႃႈ။ 094-289-63241။ ဢၼ်ၼႆႉၵေႃႈလီၶႃႈ။ 081-342-7485။ လီၶႃႈ ႁႃမႂ်ႇၼႃႇ။ ၵွင်းတြႃးသြႃႇ မႃးၵွင်းပႃႇပူးၶႃႈၼႆႉ ဢတိတ်ႉသြႃႇပႃႇ 064-169-829 လႆႈၶႃႈ လီ။ တႆႈတဵၼ်းၸူဝ်ႇတဵၼ်းလၢပ်ႈၵႃႈႁိုဝ်ၶႃႈ။ တဵၼ်းၸူဝ်ႇတဵၼ်းလၢပ်ႈ ဢဝ်မိူဝ်းတႆႈၵႃႈႁိူၼ်းၵေႃႈလႆႈ ႁႂ်ႈပေႃႈသြႃႇတႆႈပၼ်ၵေႃႈလႆႈၼႃႇ။ 600 ၼႃႇ 600 ၼိုင်ႈ 600 ၼႆႉ တဵၼ်းၸူဝ်ႇၵေႃႈပႃး တဵၼ်းလၢပ်ႈၵေႃႈပႃးၶႃႈ။ 099-423-69854။ ဢၼ်ၼႆႉလီၶႃႈ။ 084-273-5003 ႁႃမႂ်ႇၶႃႈ။ 0979684887 ဢၼ်ၼႆႉလီၶႃႈ။ 09720 ၵၼ်ႇတေႃးၶႃႈ 09770222330 ႁႃမႂ်ႇၶႃႈ။ 0992894198။ မၢၵ်ႇဝၢဝ်း ဢၼ်ၸၢႆးလူင်မႃးပၼ်မိူဝ်ႈၵီႈ ဢဝ်ၵိၼ်လႆႈၼႃႇ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ 0921418849 ႁႃမႂ်ႇၶႃႈ။ 0955840691 ႁႃမႂ်ႇၶႃႈ။ 0986 ၵၼ်ႇတေႃးၶႃႈ 09859629563 ဢၼ်ၼႆႉလီဢႃႈ။ 0661570394 ႁႃမႂ်ႇၶႃႈ။ 0946053326 ႁႃမႂ်ႇၶႃႈ။ 0635374932 ႁႃမႂ်ႇၶႃႈ။ 0945879086 ႁႃမႂ်ႇၶႃႈ။ 0978871995 ဢၼ်ၼႆႉလႄႈၶႃႈ ၸႂ်ႈလႄႈ ၸႂ်ႈလႄႈ ၸႂ်ႈလႄႈၶႃႈ။ 0979684887 ဢၼ်ၼႆႉ ၸႂ်ႈလႄႈၶႃႈ။ 0992647661 ႁႃမႂ်ႇၶႃႈ။ 0616900564 ႁႃမႂ်ႇၶႃႈ။ 0978871996 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ။ 0992234576 ႁႃမႂ်ႇၶႃႈ။ 0634812961 ႁႃမႂ်ႇၶႃႈ။ 0614289535 ၸႂ်ႈလႄႈၶႃႈ။ 0620503247 ႁႃမႂ်ႇၶႃႈ။ ၵူတ်းသျႄးၶႃႈၼေႃႈ၊ ၵူတ်းသျႄး ၼိုင်ႈၵေႃႉ ၼိုင်ႈသျႄးၶႃႈ။ ၵူတ်းသျႄးၵွၼ်ႇၶႃႈ၊ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ၊ သျႄးပၼ်ၼမ်ၼမ်ၶႃႈ၊ သျႄးပၼ်ၼမ်ၼမ်ၶႃႈ။ ႁႂ်ႈၽႄႈ ႁႂ်ႈၵူၼ်းႁူႉၼမ်ၼမ်ၼႃႈ၊ ႁႂ်ႈၽႄႈၼမ်ၼမ်၊ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၼႃႈ။ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်၊ ပေႃးပဵၼ်ၼမ်ႉၵေႃႈ ပဵၼ်ၼမ်ႉပၢင်ႇလၢႆႇပုၼ်ႉၼႃႈ၊ မိူင်းထႆးၼႆႉၼႃႈ ၶိုၼ်ႈယႂ်ႇမႂ်ႇသုင်။ ပိူၼ်ႈႁဵတ်းၵူႈမဵဝ်း လွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၸွႆႈၵၼ်ၵူႈပၢႆးပၢႆးၼႃႈ။ ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၵေႃႈလူဝ်ႇတူၺ်းပိူၼ်ႈ၊ ႁဝ်းလူဝ်ႇယိူင်ႈပိူၼ်ႈ၊ ႁဝ်းလူဝ်ႇလႆႈတူၺ်းပိူၼ်ႈ၊ ႁဝ်းလူဝ်ႇလႆႈယိူင်ႈပိူၼ်ႈ။ ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလဵပ်ႈႁဵၼ်းတူၺ်း လေႉလႃႇတူၺ်း၊ ႁဝ်းလူဝ်ႇၸႂ်ႉၺၢၼ်ႇပိင်ႇၺႃႇ သတိပိင်ႇၺႃႇ တူၺ်းႁႂ်ႈႁၼ် လဵပ်ႈႁဵၼ်းႁႂ်ႈႁၼ်။ ပေႃးႁဝ်းလေႉလႃႇႁၼ် လဵပ်ႈႁဵၼ်းႁၼ် မၢင်မဵဝ်းမၢင်လွင်ႈ ႁဝ်းၵေႃႈယိူင်ႈၸွမ်းပိူၼ်ႈ ႁႂ်ႈပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇၵႂႃႇဢွၼ်တၢင်းႁဝ်းၼႃႈ ႁဝ်းၵေႃႈတေလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇပိူၼ်ႈ။ ဢၼ်ပိူၼ်ႈပဵၼ်သထေး ႁဝ်းၵေႃႈတေလႆႈပဵၼ်သထေးမိူၼ်ပိူၼ်ႈ။ ပေႃးႁဝ်းမႃးတူၺ်းလုၵ်ႈဢွၼ်ႇၵျွင်း လွၼ်ႉၵျွင်းၸၼ်ႉၸွမ် လွၼ်ႉၵျွင်းၸၼ်ႉၸွမ်ပိူၼ်ႈ ၽူတ်းတဵမ်မိူင်း။ ၵမ်းၼႆႉ ဢၼ်တိုၵ်ႉႁဵၼ်းယူႇ လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈ သမ်ႉပေႃးတဵမ်မိူင်းၼႃႇ။ ပေႃးႁဝ်းၵႂႃႇလွမ်တူၺ်း ဢၼ်ပိူၼ်ႈယဝ်ႉၸၼ်ႉၸွမ်ၵူၺ်း ႁဝ်းတေဢမ်ႇႁူႉတီႈပွင်ႇမၼ်းၼႃႇ။ ႁဝ်းတေလႆႈဝူၼ်ႉတူၺ်းဝႃႈ ႁဵတ်းႁိုဝ်လႄႈ ၶဝ်မႃးထိုင်ၸၼ်ႉၸွမ်ၼေႃႈ၊ ႁဵတ်းႁိုဝ်လႄႈ ၶဝ်လႆႈပဵၼ်လွၼ်ႉၵျွင်းၸၼ်ႉၸွမ်ၼေႃႈၼႆ ႁဝ်းလူဝ်ႇတူၺ်းဢဝ်တီႈၸၼ်ႉၼိုင်ႈ ၸၼ်ႉၼိုင်ႈ မႃးၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၶိုၼ်ႈမႃးတိၵ်းတိၵ်း ၸၼ်ႉႁူၵ်း ၸၼ်ႉၸဵတ်း ၸၼ်ႉပႅတ်ႇ ၶိုၼ်ႈမႃး တေႃႇထိုင်ၸၼ်ႉ 10 တေႃႇၵွႆႈၶိုၼ်ႈၸၼ်ႉၸွမ်။ ၵၢၼ်သင်ၵေႃႈယဝ်ႉ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈမီးတင်းသတိပိင်ႇၺႃႇ လူဝ်ႇလႆႈၸႂ်ႉသတိပိင်ႇၺႃႇ လဵပ်ႈႁဵၼ်း ႁဵၼ်းႁူႉ ယဝ်ႉၵေႃႈၽိုၵ်းႁဵတ်း။ ပေႃးႁဝ်းၽိုၵ်းႁဵတ်းၼႆ ႁဝ်းတေလႆႈၼမ်ႉတွၼ်းမၼ်း လွင်ႈႁဝ်းၽိုၵ်းႁဵတ်းၼၼ်ႉ ဢွင်ႇၵေႃႈယဝ်ႉ ဢမ်ႇဢွင်ႇၵေႃႈယဝ်ႉ ပဵၼ်ၵေႃႈယဝ်ႉ ဢမ်ႇပဵၼ်ၵေႃႈယဝ်ႉ ၼႃႇ ၵူၺ်းၵႃႈ ႁဝ်းလူဝ်ႇၽိုၵ်း။ မိူၼ်ၵူၼ်းၶေႉၶဵင်ႇ ပိူၼ်ႈၵႂႃႇၶေႉၶဵင်ႇ ပိူၼ်ႈလႆႈလဵၼ်ပဵၼ်ၶမ်းမႃးဝႃႈ ပိူၼ်ႈလႆႈႁွႆႈတႃႇသိၵ်ႈၶမ်းမႃးဝႃႈ ပိူၼ်ႈလႆႈသူးပဵၼ်ၶမ်းမႃးဝႃႈ။ မိူဝ်ႈဢမ်ႇပႆႇၵႂႃႇၼၼ်ႉ ပိူၼ်ႈၵေႃႈၽိုၵ်းတႄႉၽိုၵ်းဝႃႈ ၼႃႇ ပိူၼ်ႈၵေႃႈၽိုၵ်းတႄႉၽိုၵ်းဝႃႈ ၽိုၵ်းၼၵ်းၼၵ်းၼႃၼႃ ၵႂႃႇတေၵႂႃႇၶဵင်ႇ တေၵႂႃႇၶေႉၵၼ်ၼႆႉ။ ပေႃးၵႂႃႇၶေႉၵၼ်ၼႆၵေႃႈ ပေႉၵေႃႈယဝ်ႉ ဢမ်ႇပေႉၵေႃႈယဝ်ႉ။ ပေႃးပေႉၵေႃႈလႆႈၶႅပ်းၶမ်း လႆႈသူးၶမ်း၊ ပေႃးဢမ်ႇပေႉၵေႃႈ ႁဝ်းၵေႃႈလႆႈၼမ်ႉမျၢတ်ႈမၼ်း။ ႁဝ်းပဵၼ်ၵူၼ်းလႆႈၽိုၵ်းၼႃႇ ႁဝ်းလႆႈၽိုၵ်း ႁဝ်းပဵၼ်ၵူၼ်းလႆႈၽိုၵ်းၵွၼ်ႇၼႃႇ။ ႁႅင်းတူဝ်ႁႅင်းၸႂ်ႁဝ်း ႁဝ်းၽိုၵ်းဝႆႉတဵမ်တီႈဢႃႉ။ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းႁႃငိုၼ်း ပဵၼ်ၵူၼ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇႁႃတၢင်းႁူႉ ၵိုၵ်းၵပ်းၸပ်းၸွမ်းၵၼ်ၵႂႃႇၵမ်းလဵဝ်ဢေႃႈ ၼႃႇ။ ႁဝ်းလူဝ်ႇႁႃတၢင်းႁူႉ ၵိုၵ်းၶွမ်းၸွမ်းၵႂႃႇ တၢင်းႁႃငိုၼ်း။ ႁဝ်းလူဝ်ႇၵႂႃႇၸွမ်းၵၼ် မိူၼ်ၼင်ႇၸၢင်ႉသွင်ငႃး ႁႃငိုၼ်းႁႃပိင်ႇၺႃႇ ႁႃငိုၼ်းႁႃပိင်ႇၺႃႇ ႁႂ်ႈၼႆ ၸွမ်းၵၼ်ၵႂႃႇ။ ပေႃးႁဝ်းႁဵတ်းၸိူင်ႉၼၼ်ၼႆ ပေႃးဝၼ်းၼိုင်ႈမႃး ပေႃးပိင်ႇၺႃႇႁဝ်းလႅင်းယဝ်ႉၼႆ ပေႃးပိင်ႇၺႃႇႁဝ်းလႅင်းမႃး ႁဝ်းတေဢမ်ႇတုၵ်ႉၶ မိူၼ်ၸိူင်ႉၼင်ႇပူၼ်ႉမႃး။ ၵွပ်ႈပိူဝ်ႈဝႃႈ လၢႆးႁႃငိုၼ်းၼႆႉ မၼ်းမီးၼမ်ဝႃႈၼမ်ဢႃႉ ၼႃႇ။ မီးၵူၼ်းၵေႃႉၼိုင်ႈဝႃႈ လုင်းသြႃႇတေလၢတ်ႈၼႄသူၸဝ်ႈ သူၸဝ်ႈထွမ်ႇလီလီၼႃႇ။ ႁဵတ်းၼူမ်း ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၼူမ်းယႃႇၵူႉ ၼႃႇ။ ႁဵတ်းၶူတ်ႇမၼ်းလဵၵ်ႉလဵၵ်ႉၵၼ်ၼႃႇ ၶူတ်ႇလဵၵ်ႉလဵၵ်ႉၵၼ် ၶူတ်ႇလဵၵ်ႉ မီးႁဵတ်းၵၼ်ၼႆၵႃႈ ၶူတ်ႇမၼ်းၼႆႉ ၶူတ်ႇလဵၵ်ႉလဵၵ်ႉ ႁဵတ်းတဝ်ႈလဵၵ်ႉလဵၵ်ႉ ၼႃႇ။ လုင်းသြႃႇ ဢမ်ႇၸၢင်ႈဢဝ်မႃးၼႄ မၼ်းတဝ်ႈလဵၵ်ႉၼႃႇ ဢၼ်ႁဵတ်းၶၢႆၼႆႉၼႃႇ မၼ်းသမ်ႉႁဵတ်းမဵဝ်းလဵဝ်ၵူၺ်းၶႃႈ ႁဵတ်းၼူမ်းယႃႇၵူႉၼႆႉၼႃႇ။ ႁဵတ်းလႄႈ ငိုၼ်းၼႆႉမီးပဵၼ်ပၢၵ်ႇပၢၵ်ႇလၢၼ်ႉၶႃႈဝႃႈ သူၸဝ်ႈ ၼႃႇ။ ဢမ်ႇယၢပ်ႇသင်ၶႃႈ ၵူၺ်းၵႃႈဢွင်ႇဢဝ်ၶႃႈ။ ၼူမ်း ပေႃးႁဝ်းၶႃႈၵႂႃႇၸွမ်းသႅင်ႇၼႆႉ ႁဝ်းၶႃႈၵႂႃႇသိုဝ်ႉၵိၼ်ၼႃႇ မၼ်းဝၢၼ်ၼႃႇ ၼူမ်းယႃႇၵူႉၼႆႉၼႃႇ မၼ်းဝၢၼ်ႁေ သမ်ႉမီးၽွၼ်းလီ တဝ်ႈၵေႃႈလဵၵ်ႉၼႃႇ ၵႃႈၵေႃႈဢမ်ႇၵႃႈ ၼိုင်ႈတဝ်ႈၼႆႉ 5 ဝၢတ်ႇၵူၺ်းၶႃႈ 5 ဝၢတ်ႇငိုၼ်းထႆးၼႃႇ။ ပေႃးလၢတ်ႈၵႂၢမ်းတႆးၵေႃႈဝႃႈ 5 ပျႃး 5 ပျႃးၵူၺ်း မၼ်းသမ်ႉမီးငိုၼ်း ပဵၼ်ပၢၵ်ႇလၢၼ်ႉၶႃႈ ၸဝ်ႈတႄႉၼၼ်ႉၼႃႇ ၼၼ်ႉၼႃႇ ဢမ်ႇဝႃႈၵၢၼ်သင်ၵေႃႈယဝ်ႉ ပေႃးဝႃႈၸဝ်ႈၵဝ်ႇ ပူၼ်ႉလႆႈ လႆႈႁဵတ်းပဵၼ်မႃး လႄႈပေႃးမၼ်းဢွင်ႇၵႂႃႇ ပေႃးၼႆ ဢမ်ႇႁဵတ်းၼမ် ႁဵတ်းမဵဝ်းလဵဝ်ၵေႃႈ ၼႃႇ ပဵၼ်သထေးလႆႈ။ မိူဝ်ႈပူၼ်ႉမႃးလၢႆပီၼႆႉ မီးၵူၼ်းၵေႃႉဝႃႈ ႁဵတ်းၼမ်ႉၼဵင်ႈၶူမ်ၶၢႆၼႆႉ ၼႃႇ မၼ်းဢၢၼ်ႇလၢၼ်ႉမၼ်းဝႃႈ ငိုၼ်းမၢင်ပွၵ်ႈၼႆႉ 30 လၢၼ်ႉ ၸႅၵ်ႇပိူၼ်ႈလၢႆလၢႆ ႁဵတ်းၼႆၵေႃႈမီးၶႃႈ ၵူၼ်းၵေႃႉၼႆႉၼႃႇ။ ႁဵတ်းသင်လႄႈ ၸႅၵ်ႇလႆႈၼႆႉ ၵွပ်ႈပိူဝ်ႈမီးၼမ်ၼႃႇၶႃႈ။ ဢၼ်ၼၼ်ႉတႄႉ မီးပဵၼ်ၵႃႈႁိုဝ် ဢမ်ႇႁူႉ။ ႁဵတ်းၼမ်ႉၼဵင်ႈၶူမ်ၶၢႆၵူၺ်း။ ၼမ်ႉၼဵင်ႈၶူမ်ၵေႃႈ မၼ်းၵေႃႈတေမီးလၢႆးႁဵတ်းမၼ်း မိူၼ်ၵူၼ်းပွင်းဢီႈယႃၼၼ်ႉၶႃႈၼႃႇ၊ မိူၼ်ၵူၼ်းပွင်းဢီႈယႃ မၼ်းၵေႃႈတေမီးလၢႆးပွင်းၶွင်မၼ်းဢႃႇၼေႃႈ။ ၸင်ႇဝႃႈ ႁဝ်းၶႃႈ လူဝ်ႇလႆႈမီးပိၺ်ႇၺႃႇ လူဝ်ႇလႆႈမီးတၢင်းႁူႉၼႃႇ။ ၵူႈၵေႃႉမီးလႆႈပိၺ်ႇၺႃႇၼႆႉ ၵူႈၵေႃႉႁဵၼ်းႁူႉလႆႈၼႃႇ။ ႁဝ်းမႃးႁႃငိုၼ်းသေတႃႉၵေႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ ႁဝ်းႁႃၵူၺ်းၼႃႇ။ ၵွပ်ႈပိူဝ်ႈဝႃႈ လူဝ်ႇၵိၼ်လူဝ်ႇၸႂ်ႉလႄႈ ႁဝ်းႁႃၵူၺ်း။ သင်ဝႃႈ ႁဝ်းမီးသဵၼ်ႈတၢင်းမၼ်း ဢၼ်ႁဵတ်းလႆႈပၢႆးမၢၵ်ႈမီးၼႆႉ ပေႃးႁဝ်းႁူႉၼႃႇ ႁဝ်းၵေႃႈ ထတ်းသၢင်တူၺ်း ၸိုဝ်ႈၸႂ်ႈဢႃႉ မၼ်ႈၸႂ်ဝႃႈ ပေႃးႁဵတ်းဢွၵ်ႇမႃးလီတႄႉ လွတ်ႈၽေး မီးၽွၼ်းလီ ယဝ်ႉၵေႃႈၶၢႆလႆႈ။ ပေႃးပဵၼ်ၸိူင်ႉၼၼ်ၸိုင် ပိၺ်ႇၺႃႇ လုင်းသြႃႇၵေႃႈ ယုမ်ႇယမ်ဝႃႈ ၵူၼ်းၵူႈၵေႃႉ မီးပိၺ်ႇၺႃႇၵူႈၵေႃႉၶႃႈဢေႃႈ။ ၵူၼ်းၵူႈၵေႃႉၼႆႉ မီးပိၺ်ႇၺႃႇၵူႈၵေႃႉၼႃႇ၊ မီးၵူႈၵေႃႉ။ ၵူၼ်းၵူႈၵေႃႉ မီးပိၺ်ႇၺႃႇၵူႈၵေႃႉ၊ ဢမ်ႇမိူၼ်ၵၼ် ပိၺ်ႇၺႃႇၽႂ် ပိၺ်ႇၺႃႇမၼ်း၊ ၼမ်ႉၵတ်ႉၽႂ် ၼမ်ႉၵတ်ႉမၼ်းၵေႃႈ ဢမ်ႇမိူၼ်ၵၼ်၊ တၢင်းႁူႉၽႂ် တၢင်းႁူႉမၼ်းၵေႃႈ ဢမ်ႇမိူၼ်ၵၼ်၊ ဢၼ်လႆႈႁဵၼ်းမႃးၵေႃႈ ဢမ်ႇမိူၼ်ၵၼ်၊ ဢၼ်တူဝ်ထူပ်းၵေႃႈ ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၽိုၵ်းၼႃႇ ၽိုၵ်းၽွၼ်ႉ ၼမ်ႉၵတ်ႉႁဝ်းတိၵ်းတိၵ်း၊ မိူဝ်ႈလဵဝ်ၼႆႉ ပႆႇပေႉတူဝ်ၵေႃႈ ႁႃထႅင်ႈ၊ ၵျိူၵ်ႈသဵၼ်ႈတၢင်းလႂ်ၵေႃႈ ႁႃသဵၼ်ႈတၢင်းၼၼ်ႉ၊ ၵျိူၵ်ႈပၢႆးလႂ်ၵေႃႈ ႁႃပၢႆးၼၼ်ႉ၊ ၶႂ်ႈပဵၼ်ၸိူင်ႉႁိုဝ်ၵေႃႈ ႁႃသွၵ်ႈသဵၼ်ႈတၢင်းၼၼ်ႉ ႁႂ်ႈႁၼ်၊ လဵပ်ႈႁဵၼ်းႁႂ်ႈၸႅင်ႈလႅင်း၊ ႁပ်ႉၽွၼ်းလီ ဢဝ်မႃးၸႂ်ႉတိုဝ်းတူၺ်း။ ပေႃးႁဵတ်းလႆႈဢွင်ႇ ၵူၼ်းၵေႃႈတေၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လူဝ်ႇလႆႈပဵၼ်ၵူၼ်းမီးသတိ၊ ယႃႇပေလိုမ်းတူဝ်လႃးလႃး၊ မီးသမႃႇထိ ႁႂ်ႈမီးတၢင်းမၼ်ႈၸႂ်၊ မီးပိၺ်ႇၺႃႇ မီးသတိ မီးသမႃႇထိ မီးပိၺ်ႇၺႃႇ ႁင်းၽႂ်ႁင်းမၼ်း။ ပိၺ်ႇၺႃႇမီးယဝ်ႉ ႁႃထႅင်ႈ၊ မိူၼ်ၼင်ႇဝႃႈ လၵ်းယဝ်ႉလၵ်းထႅင်ႈ၊ လီယဝ်ႉလီထႅင်ႈ၊ ႁူႉယဝ်ႉႁူႉထႅင်ႈ၊ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ၊ လီယဝ်ႉ ႁႂ်ႈလီထႅင်ႈၶႃႈၼေႃႈ။ လုင်းသြႃႇမိူင်းလီၵေႃႈ ႁဵတ်းၵေႃႉသူၸဝ်ႈ ၵူႈဝၼ်းၵူႈဝၼ်း၊ မိူဝ်ႈၼႆႉၵေႃႈ ဢဝ်တူဝ်ၼပ်ႉလီလီ မႃးပၼ်သူၸဝ်ႈၼႃႇ၊ ဢဝ်မႃးပၼ်သူၸဝ်ႈၸႂ်ႉ ၸႂ်ႉပဵၼ်မၢႆၽူင်းၼႃႇ။ ဢဝ်မႃးယူႇ 196 တူဝ်ၼိုင်ႈ ၵူႈၼိုင်ႈ၊ 691 ၵူႈၼိုင်ႈ၊ ပဵၼ်တူဝ်ၼပ်ႉ ဢၼ်လုင်းသြႃႇၵျိူၵ်ႈတႄႉတႄႉၼႃႇ။ ယဝ်ႉၵေႃႈ တႅၵ်ႈၼႄသူၸဝ်ႈဝႃႈ မိူၼ်ၼင်ႇၼူၵ်ႉႁင်းသႃႇၵေႃႈလႆႈ၊ မိူၼ်ၼင်ႇၼူၵ်ႉယုင်းၶမ်းၵေႃႈလႆႈ၊ မိူၼ်ၼင်ႇၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ၸိူဝ်းၼၼ်ႉၵေႃႈလႆႈ။ မၼ်းပၼ်ၽွၼ်းလီၼႃႇ ပေႃးသူၸဝ်ႈၸႂ်ႉၼႃႇ။ ၵူၺ်းၵႃႈ တူဝ်ၼပ်ႉမီးတင်း 10 တူဝ်၊ ပေႃးပဵၼ်ၼႂ်းမိူင်းတႆးမီး 11 တူဝ်။ ၵေႃႈသင်ဝႃႈသူၸဝ်ႈတေၵႂႃႇသိုဝ်ႉၼႆႉ ယႃႇပေၵွႆႈသိုဝ်ႉၼႃႇ၊ ယႃႇပေၵွႆႈသိုဝ်ႉ။ ႁႂ်ႈသူၸဝ်ႈထွမ်ႇတူၺ်းလၢႆးၵၢၼ်လုင်းသြႃႇၼမ်ၼမ်၊ ယဝ်ႉၵေႃႈ ပေႃးသူၸဝ်ႈတေၵႂႃႇသိုဝ်ႉ ၵႂႃႇတူၺ်းဝႆႉဢွၼ်တၢင်း၊ ပေႃးႁူႉဝႃႈဢၼ်ၼႆႉတေသိုဝ်ႉဢဝ်ၼႆ ၵွပ်ႈပိူဝ်ႈဝႃႈမၼ်းမီးၵႃႈၶၼ်။ သူၸဝ်ႈတေသိုဝ်ႉဢၼ်လႂ်ၵေႃႈယဝ်ႉ တႅမ်ႈႁေၵေႃႈ ထၢမ်မႃးလုင်းသြႃႇ၊ လုင်းသြႃႇတေတူၺ်းပၼ်သူၸဝ်ႈ၊ ယဝ်ႉၵေႃႈ ထၢမ်တူၺ်းၼႃႈၵၢၼ်သူၸဝ်ႈ၊ ထၢမ်သွင်မဵဝ်းၵူၺ်း၊ ထၢမ်ဝႃႈႁဵတ်းၵၢၼ်သင် လႄႈ တၢင်းဢၼ်သူၸဝ်ႈတေသိုဝ်ႉၼၼ်ႉ ပေႃးမၼ်းမႅၼ်ႈသူၸဝ်ႈ လုင်းသြႃႇၵေႃႈတေဝႃႈ သိုဝ်ႉလႄႈ တေလႆႈၸႂ်ႉပဵၼ်ၽွၼ်းလီတေႃႇၸူဝ်ႈသၢၵ်ႈၶႃႈၼေႃႈ။ လုင်းသြႃႇတေတူၺ်းပၼ်သူၸဝ်ႈ ဢမ်ႇဢဝ်ငိုၼ်းၶႃႈ။ ၵမ်းသူၸဝ်ႈဝႃႈ ၵူဝ်သဵင်ႈငိုၼ်းဢေႃႈ၊ ပေႃးထူဝ်းၵႂႃႇၸူး ပေႃးသဵင်ႈငိုၼ်းယူႇၼႆ ဢမ်ႇသဵင်ႈ။ ပေႃးတူၺ်းပႆႇတၢင်ႇလႆႈသဵင်ႈဢေႃႈ၊ ပေႃးတူၺ်းၼိုင်ႈၵေႃႉ 100၊ ပေႃးပဵၼ်ၽူဝ်မေးၼႆ 200၊ ၵေႃႈဝႃႈတူၺ်းတင်းၽူဝ်တင်းမေး 200၊ ပေႃးတူၺ်းၵေႃႉလဵဝ်လႆႈ 100၊ ပေႃးတူၺ်းပႆႇတၢင်ႇၼႃႇ၊ ပေႃးတႆႈတဵၼ်းၵေႃႈသဵင်ႈဢေႃႈ။ ၵူၺ်းၵႃႈ ပေႃးတူၺ်းမၢႆၽူင်းၼႆ ဢမ်ႇသဵင်ႈငိုၼ်း၊ တူၺ်းပၼ်လၢႆလၢႆ ဢဝ်ၵုသူဝ်ႇၵႂႃႇၼေႃႈ၊ ႁႂ်ႈသူၸဝ်ႈလႆႈႁူႉ လႄႈ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းဢၼ်လီ၊ ၸႂ်ႉဢဝ်ၵွင်လီ ႁႂ်ႈလွတ်ႈၽေး။ မၢႆၽူင်းၼၼ်ႉ မၼ်းမီးၼမ်ၼႃႇ။ ပေႃးပဵၼ်သၢဝ် လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်မၢဝ်ႇ လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်လုၵ်ႈၸွင်ႇ လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၶူး လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းလူင် ႁဵတ်းၵၢၼ်မိူင်း လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်မုၼ်ၸဝ်ႈ လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆ လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းႁဵတ်းၵေႃႇသၢင်ႈ လူဝ်ႇၸႂ်ႉမဵဝ်းၼိုင်ႈ၊ ပေႃးပဵၼ်ၵူၼ်းတႅမ်ႈႁၢင်ႈ တႅမ်ႈပွၵ်ႇတႅမ်ႈဝႂ် ၸိူဝ်းၼႆႉ ၸႂ်ႉမဵဝ်းၼိုင်ႈ။ မၼ်းၵေႃႈ မၢႆၽူင်းၵေႃႈ တေၵႂႃႇတၢင်းၽႂ်တၢင်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလုင်းသြႃႇလၢတ်ႈၼႄဝႃႈ ၸွင်ႇလီ ၸွင်ႇလီၼႆ ၵေႃႈလၢတ်ႈၼႄလႆႈ ၽိဝ်မၼ်းၼႃႇ ၽိဝ်မၼ်း ပိူၵ်ႇမၼ်း။ ပေႃးတေဢဝ်ဝႃႈ လွၼ်ႉမၼ်း ၵႅၼ်ႇမၼ်းၵေႃႈ လူဝ်ႇထၢမ်ဝႃႈ သူၸဝ်ႈႁဵတ်းၵၢၼ်သင် ႁႂ်ႈမႅၼ်ႈၸွမ်းဝႃႈ ၼႃႈၵၢၼ်သူၸဝ်ႈ သွင်ၶေႃႈၼႆႉလႄႈ။ ၶႃႈႁဵတ်းၵၢၼ်ဢၼ်ၼႆႉ မၢႆၽူင်းဢၼ်ၼႆႉ ၸွင်ႇမႅၼ်ႈၶႃႈ သွင်ၶေႃႈၼႆႉၸွမ်းၵၼ်။ ပေႃးၸိူင်ႉၼၼ် တေပၼ်ၽွၼ်းလီသူၸဝ်ႈၼႃႇ။ ၵႃႈၼႆႉၶႃႈ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵေႃႈ မိူဝ်ႈၼႆႉႁူပ်ႉၵၼ်ၵႃႈၼႆႉၶႃႈ ၶၢဝ်းယၢမ်းလႆႈဢဝ်ၶႃႈ ၸူမ်းဢဝ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈႁဝ်း သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။